လူၺ်ႈ ၵႃႇမၵုင်ႇ ဢႃႇယုင်ႇတြႃး မူၺ်ႉလဵဝ် သိူဝ်းလူၼ်းယူႇၼႂ်း ၵႃႇမၵုင်ႇ ဢႃႇယုင်ႇတြႃးၼႆႉၼႆၵေႃႈ ၼိပ်ႉပၢၼ်ႇဢမ်ႇထိုင်လႆႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၸင်ႇဝႃႈ ပေႃးၶႂ်ႈႁွတ်ႈၽႅဝ်ၼိပ်ႉပၢၼ်ႇ ပေႃးၼႆၸိုင် မၸ်ႉၸျိမပတိပတႃႇ ဝႃႈ မၸ်ႉၸျိမပတိပတႃႇ တၢင်းသဵၼ်ႈၶိုင်ႈၵၢင် ပႃႈသၢႆႉၵေႃႈဢမ်ႇၵႂႃႇ ပႃႈၶႂႃၵေႃႈဢမ်ႇၸွမ်း ၵႂႃႇၸွမ်းသိုဝ်ႈသိုဝ်ႈ သဵၼ်ႈတၢင်းၽြႃးပဵၼ်ၸဝ်ႈၼႄဝႆႉ ၼႄဝႆႉ မၸ်ႉၸျိမပတိပတႃႇ ဢီႈသင် ပေႃးၼႆ သမ္မာဒိဋ္ဌိ မေႃႈ သမ္မာ ကောင်းသောဓိဋ္ဌိ မြင်ခြင်း တီႈလႆႈႁၼ်ဢၼ်မၢၼ်ႇမႅၼ်ႈ တီႈလႆႈႁဵတ်းသင် တီႈလႆႈႁၼ်သဵၼ်ႈတၢင်းဢၼ်မၢၼ်ႇမႅၼ်ႈ တီႈလႆႈႁၼ်တြႃးဢၼ်မၢၼ်ႇမႅၼ်ႈ ၼႆႉႁွင်ႉဝႃႈ သမ္မာဒိဋ္ဌိ ၼေႃႈ။ သမ္မာသင်္ကပ္ပ ၼင်ႇႁိုဝ်ပေႃးတေႁၼ်မႅၼ်ႈသဵၼ်ႈတၢင်းဢၼ်ၼႆႉ တႆႇမႅၼ်ႈသဵၼ်ႈတၢင်းဢၼ်ၼႆႉ ၵျၢင်ႉမႅၼ်ႈသဵၼ်ႈတၢင်းဢၼ်ၼႆႉ သမ္မာသင်္ကပ္ပ ၼႆႉ တေလႆႈၵျၢမ်ႇႁႃႁႂ်ႈပေႃးလႆႈ ဢမ်ႇလႆႈၵျၢမ်ႇႁႃ လႆႈၵျၢမ်ႇႁႃ တေလဵဝ်ၼႆႉ ၵျၢမ်ႇႁႃ ႁႂ်ႈပေႃးလႆႈသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ၸင်ႇဝႃႈ ပေႃးၶိုၼ်းမႃးဝၢႆႇတူၺ်းၽလင် ဢၼ်ပူၼ်ႉမႃး မိယူဝ်းၽလ ဢၼ်ဢူႈမႄႈႁဝ်း ပူႇမွၼ်ႇႁဝ်း ၶိင်းၼၢႆးႁဝ်း သြႃႇသမႃးႁဝ်းၶဝ် ဢွၼ်ၵျၢင်ႉမႃး ၵမ်မႃး ၽိတ်းပိူင်ႈဢမ်ႇၸႂ်ႈၼႆႉ ၼႄတႄႉၼႄယူႇ သွၼ်တႄႉသွၼ်ယူႇၼႆႉ ၼႄဢဝ်ပိူၵ်ႇမၼ်း ပႁိတ်ႉတပၼွၵ်ႈဝႆႉ ဢၼ်ပဵၼ်လွၼ်ႉၵႅၼ်ႇမွၼ်းထမ်း သၸ်ႉ ပရမတ်ႉထသၸ်ႉၸႃႇတြႃးၼႆႉ ဢမ်ႇႁၼ်ထိုင် ၵွပ်ႈပိူဝ်ႈႁဝ်းဢမ်ႇၵျၢင်ႉ ၸူးဢဝ် ဢႃႇၸရိယဝႃႇတသေလႄႈ ထဝ်ႈၵႄႇၶဝ်မိူဝ်ႈၵွၼ်ႇ လၢတ်ႈမႃးၸိူင်ႉႁိုဝ်ၼႆၵေႃႈ ႁဵတ်းၸွမ်းမႃးၸိူင်ႉၼၼ်ၼၼ်ႉ ပဵၼ်မိယူဝ်းၽလ ၵျၢင်ႉမႃးဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းဢမ်ႇမီးၺၢၼ်ႇဢၼ်တေၵျၢမ်ႇႁႄလႄႈ ႁႂ်ႈပေႃးလႆႈ ၵျၢမ်ႇႁႄ ႁႂ်ႈပေႃးႁၼ် ၵျၢမ်ႇႁႄ ႁႂ်ႈပေႃးႁူႉၼႆ ႁဝ်းဢမ်ႇမီး။ သြႃႇသမႃးလီၵေႃႈ ႁဝ်းဢမ်ႇမီး၊ မိတ်ႉသူၺ်ႇလီၵေႃႈ ႁဝ်းဢမ်ႇမီး၊ တူၺ်းၵေႃႉလီၵေႃႈ ႁဝ်းဢမ်ႇမီး။ ပဵၼ်ဢီႈသင် ပယၢၼ်းပတႃႇ ပဵၼ်ဢီႈသင် ပယၢၼ်းပတႃႇ ဢၼ်ဝႃႈၼၼ်ႉ ၵမ်ႇမၼ်းပဵၼ်ၵူၺ်း ၵမ်ႇမၼ်းၺႃးၵူၺ်း။ ၵေႃႉၼၼ်ႉလၢတ်ႈၵေႃႈ ႁၢင်ႈတီႈၸႂ်ႈ၊ သြႃႇၵေႃႉၼႆႉလၢတ်ႈၵေႃႈ ႁၢင်ႈတီႈၸိုဝ်ႈ။ ဢၼ်လႂ်ၵေႃႈ ႁုတ်ႉတိပတ်ႉတိ တႄႉတႄႉတိူဝ်ႉတိူဝ်ႉ မၼ်ႈမၼ်ႈၵိုမ်းၵိုမ်း ႁူႉတႄႉႁၼ်တႄႉ ပွင်ႇၸႂ်တႄႉ မႅၼ်ႈမၢၼ်ႇမႅၼ်ႈတႄႉ တြႃးဢၼ်ၼႆႉၼႆၵေႃႈ ဢမ်ႇယိပ်းၵမ်လႆႈ ဢမ်ႇၵျၢမ်ႇလႆႈ ဢမ်ႇၵျၢမ်ႇႁႃလႆႈ သမ္မာသင်္ကပ္ပ။ ၵွပ်ႈပိူဝ်ႈၸိူင်ႉၼႆ တေလႆႈၵျၢမ်ႇ ႁႂ်ႈပေႃးႁၼ်ဢၼ်မၢၼ်ႇမႅၼ်ႈ။ တေလႆႈႁဵတ်းသင် ၵျၢမ်ႇႁႃတြႃးဢၼ်မၢၼ်ႇမႅၼ်ႈ ႁႂ်ႈပေႃးမႅၼ်ႈ ႁႂ်ႈပေႃးၺႃး။ သမ္မာဝႃႇယႃႇမ လုံ့လဝီႇရိယ ဢႃးထုတ်ႈ မိူၼ်ၼင်ႇ ယေႃးၵီႇၶဝ် ၼင်ႈၵၢၼ်တြႃး လႆႈလုံ့လဝီႇရိယ ဢႃးထုတ်ႈၼႆၸိုင် ၵတ်းၼႆၵေႃႈ ဢမ်ႇလႆႈၶတ်းၸႂ်ႁႃႉ၊ မႆႈမႃးၼႆၵေႃႈ ဢမ်ႇလႆႈၶတ်းၸႂ်ႁႃႉ၊ ၸဵပ်းၶိုၼ်ႈမူၺ်ႈၵႅၼ်ႇမႃးၼႆၵေႃႈ ဢမ်ႇလႆႈၶတ်းၸႂ်ႁႃႉ၊ လႆႈၶတ်းၸႂ်။ လုံ့လဝီႇရိယ ဢႃးထုတ်ႈၼႆ ၸွမ်းၼင်ႇ ဢၶိင်ႇၸယႃးမီးမႃးၼၼ်ႉ ၶိင်ႇလႂ်ၶၢဝ်းၼၼ်ႉ ၶိင်ႇၼႆႉထွမ်ႇတြႃးဢိူဝ်ႈ၊ ၶိင်ႇၼႆႉၼင်ႈတြႃးဢိူဝ်ႈ၊ ၶိင်ႇၼႆႉႁဵတ်းၸိူင်ႉၼႆဢိူဝ်ႈ ၼႆ ၸွမ်း လုံ့လဝီႇရိယ ယႃႇပေႁႂ်ႈလုတ်ႈၶိင်ႇလုတ်ႈယၢမ်း၊ ယႃႇပေႁႂ်ႈသတိႁဝ်းပေႃးလုတ်ႈယွမ်း၊ ယႃႇပေႁႂ်ႈတြႃးပေႃးၽၢတ်ႇတူဝ်ႁဝ်းၼႆ လႆႈလုံ့လဝီႇရိယ ဢႃးထုတ်ႈၼႆ သမ္မာဝႃႇယႃႇမ လုံ့လဝီႇရိယ ဢႃးထုတ်ႈ။ သမ္မာဝႃႇၸႃႇၼႆ ၵႂၢမ်းဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵႂၢမ်းလေႃးၵီႇ ၵႂၢမ်းဢၼ်ဢမ်ႇလႆႈၼမ်ႉလႆႈတူဝ် ၵႂၢမ်းဢမ်ႇမီးလွၼ်ႉမီးၵႅၼ်ႇ ၵႂၢမ်းယုပ်ႇၵႂၢမ်းတမ်ႇ လူင်ၸိူဝ်းၼၼ်ႉ ပႄႉဝႆႉသေယဝ်ႉ ဢၼ်ႁဝ်းလၢတ်ႈတေႃႇၵၼ်ယူႇ ၼႂ်းပၢင်တြႃးၼႆႉၼႆႉ လၢတ်ႈလွင်ႈလူၺ်ႈတြႃးလွၼ်ႉလွၼ်ႉ ပိူၼ်ႈၼႆႉ သမ္မာဝႃႇၸႃႇ ပဵၼ်ႁႃႉ ပဵၼ်ႁႃႉ ၵႂၢမ်းလီၵႂၢမ်းမျၢတ်ႈ လၢတ်ႈႁႃႉ ၸင်ႇဝႃႈ သမ္မာတိတ်ႉထိ သမ္မာသင်္ကပ္ပ သမ္မာဝႃႇၸႃႇ သမ္မာဝႃႇယႃႇမ သမ္မာဝႃႇၸႃႇ သမ္မာကမ္မန္တ သမ္မာကမ္မန္တ သမ္မာဢႃႇၸီႇဝ ပေႃးၸိူဝ်းၼႆႉတဵမ်ထူၼ်ႈၼႃႇ ပေႃးႁဝ်းယူႇၼႂ်းသတိပထၢၼ်ႇတြႃးယူႇ ပေႃးၼႆၵေႃႈ ၼႂ်းၵႃႈမၵ်ႉၵၢင်ႇႁႃႈပႃးၼၼ်ႉ တဵမ်ထူၼ်ႈႁႃႉ။ သမ္မာတိတ်္ထိ သမ္မာသင်္ကပ္ပ သမ္မာဝႃႇယႃႇမ သမ္မာသတိ သမ္မာသမာဓိ ၼႆႉႁွင်ႉဝႃႈ မၵ်ႉၵင်ႇႁႃႈပႃး ႁွင်ႉဝႃႈသင်။ ၼႆႉ ဢၼ်ၽြႃးပဵၼ်ၸဝ်ႈ ဢလူဝ်ႇတေႃႇၽြႃးပဵၼ်ၸဝ်ႈ ႁေႃးဝႆႉဝႃႈ မၵ်ႉၵင်ႇ မႅၼ်ႈႁႃႉ မႅၼ်ႈႁႃႉ။ ပေႃးဢမ်ႇမႅၼ်ႈသဵၼ်ႈတၢင်းဢၼ်ၼႆႉ ပေႃးဢၼ်ၼႆၸိုင် ၸင်ႇတေၽႅဝ်လႆႈၼိပ်ႉပၢၼ်ႇ ဢမ်ႇၽႅဝ်လႆႈ။ ၸင်ႇဝႃႈ လေႃးၵီႇမၵ်ႉၵင်ႇၵေႃႈဝႃႈၼေႃႈ သမ္မာတိတ်္ထိ သမ္မာသင်္ကပ္ပ သမ္မာဝႃႇယႃႇမ သမ္မာသတိ သမ္မာသမာဓိ။ သမ္မာသတိ ၵိၼ်ၵေႃႈတေလႆႈမီးသတိ၊ ၵႂႃႇၵေႃႈတေလႆႈမီးသတိ၊ ၼင်ႈၵေႃႈတေလႆႈမီးသတိ၊ ၼွၼ်းၵေႃႈတေလႆႈမီးသတိၼႆႉ သတိဢၼ်ဝႃႈၼၼ်ႉ ၵႂၢမ်းပႃႇလိတေႃႇၽြႃးပဵၼ်ၸဝ်ႈဝႃႈမႃး သတိ။ သတိဢၼ်ဝႃႈၼၼ်ႉ ဢမ်ႇလူင်တူဝ်လိုမ်းၶိင်း တေလုၵ်ႉၵေႃႈသတိ။ ဢေႃႈ ၼႆႉ ၸႂ်ၶႂ်ႈလုၵ်ႉႁေယဝ်ႉ တူဝ်ၸင်ႇလုၵ်ႉ၊ တေၼင်ႈၼႆၵေႃႈ ၸႂ်ၶႂ်ႈၼင်ႈႁေ တူဝ်ၸင်ႇၼင်ႈ၊ တေပႆၼႆၵေႃႈ ၸႂ်ၶႂ်ႈပႆ ၸႂ်ၶႂ်ႈယၢင်ႈၼၼ်ႉ ပေႃႇမႃးႁေ တူဝ်ၸင်ႇပႆၼႆ ႁူႉၸွမ်းၵူႈၵမ်း ၵူႈၵမ်း။ ဢေႃႈ ၸႂ်ၼၼ်ႉ ပျၢတ်ႈထၢၼ်းမႃးဢွၼ်တၢင်း တႄႇတင်ႈမႃးဢွၼ်တၢင်းႁေယဝ်ႉၼႆ ယုၵ်ႉၼႆႉ ၸင်ႇၸွမ်းပလၢင်ႇလူင်ၼႆ။ ယုၵ်ႉၼႆႉ ၸင်ႇၸွမ်းပလၢင်ႇ ပေႃးၼႆ ဢၼ်ၶႂ်ႈလုၵ်ႉ ၶႂ်ႈၵႂႃႇ ၶႂ်ႈပႆ ၶႂ်ႈတူင်ႉ ၶႂ်ႈၼိုင်ၼႆႉ ပဵၼ်ၸႂ်။ ဢၼ်လုၵ်ႉၵႂႃႇၸွမ်း တူင်ႉၵႂႃႇၸွမ်း ၼိုင်ၵႂႃႇၸွမ်း ပႆၵႂႃႇၸွမ်း ၼင်ႈၵႂႃႇၸွမ်းၼၼ်ႉ ပဵၼ်တူဝ် ပေႃးၼႆ။ ၸိူဝ်းၼႆႉၼႆႉ ၸင်ႇပႃးၽူႈယိင်းၵူၼ်းၸၢႆး ၸင်ႇပႃးပုၵ်ႉၵူဝ်ႇသတ်ႉတဝႃႇ ဢမ်ႇပႃး ပေႃးၼႆ ႁၼ်ယုၵ်ႉလႄႈၼၢမ်ႇ ဢမ်ႇႁၼ်ၼႃႇ။ ဢၼ်ၵႂႃႇယူႇယုၵ်ႉယုၵ်ႉၼႆႉ ပဵၼ်ၽႂ် ပေႃးၼႆ ဢေႃႈ ယုၵ်ႉလႄႈၼၢမ်ႇၵူၺ်း။ မီးသင်ထႅင်ႈ ဢမ်ႇမီးသင်။ မိူဝ်ႈၵႆႈၶျုၵ်ႈဝႆႉ ၶၼ်ႇထႃႇငႃးပႃး ၼေႃႈ။ ယုၵ်ႉတြႃးပိူင်ၼိုင်ႈ ဝေႇတၼႃႇ တိၺ်ႇၺႃႇ သင်ႇၶႃႇရ ဝိၺိၺ်ႇ ၼၢမ်ႇတြႃးသီႇပႃး ႁုပ်ႈပွင်းၵၼ် တီႈၵႅပ်ႈၵႅပ်ႈမၼ်း မီးဢီႈသင်။ ယုၵ်ႉၼၢမ်ႇ တူဝ် ၸႂ် မီးသွင်ဢၼ်ၵူၺ်းႁိုဝ်။ ၸင်ႇဝႃႈ ယေႃးၵီႇၶဝ် ဢဝ်ၺၢၼ်ႇတူၺ်းလႄႈ ၶႂ်ႈလုၵ်ႉယဝ်ႉၼႆ ၽႂ်ၶႂ်ႈလုၵ်ႉဢွၼ်တၢင်း။ ၸႂ်ၶႂ်ႈလုၵ်ႉဢွၼ်တၢင်း။ ပေႃးၸႂ်ၶႂ်ႈလုၵ်ႉယဝ်ႉ ပေႃးၼႆ တူဝ်ၼႆႉလုၵ်ႉမႃးႁႃႉ။ ဢၼ်ပျၢတ်ႈထၢၼ်းဢွၵ်ႇမႃးပဵၼ်ၸႂ်၊ ဢၼ်လုၵ်ႉၵႂႃႇၼၼ်ႉပဵၼ်တူဝ်။ ၼႂ်းၸႂ်ၼၼ်ႉ ၸင်ႇပႃးၵဝ်ပႃးမႂ်း၊ ၼႂ်းတူဝ်ၼၼ်ႉ ၸင်ႇပႃးၵဝ်ပႃးမႂ်း၊ ဢမ်ႇပႃး။ ပဵၼ်ယုၵ်ႉႁေ ၼၢမ်ႇသေ တူဝ်သေ ၸႂ်သေ ဝႃႈၼႆၼႆႉ တိတ်ႉထိဢမ်ႇၵၢင်ႉႁႃႉ။ ၵၢင်ႉယဝ်ႉ။ ဢမ်ႇႁၼ်ယဝ်ႉ လူင်ၵဝ်မႂ်း၊ ဢမ်ႇၸႂ်ႈၵဝ်မႂ်းလူင်။ ဢေႃႈ ယုၵ်ႉလူင်ၼႆႉ ၼၢမ်ႇလူင်ၼႆႉၼႆ ဢမ်ႇပွင်ႇႁႃႉ။ ဢသသ ဢယႃႇယႃႇ ၵူႈတီႈၵူႈတၢင်း ဢဝ်သတိ ဢမ်ႇလူင်ဢမ်ႇလိုမ်းသတိ။ တေဝၢႆႇႁႃႉ တေဝိၼ်ႇႁႃႉ တေၶူတ်းႁႃႉ တေယဵတ်ႇႁႃႉ တေတူင်ႉႁႃႉ တေၼိုင်ႁႃႉ ဢဝ်ၺၢၼ်ႇတြႃးၼႆႉ သူးသူးသႂ်ႇသႂ်ႇ ဢၼ်ၼၼ်ႉ ယၵ်ႉသေဢွၼ်တၢင်းၵွၼ်ႇ။ တေလုၵ်ႉၵေႃႈ ဢဝ်ၺၢၼ်ႇယၵ်ႉသေဢွၼ်တၢင်း၊ တေၼင်ႈၵေႃႈ ဢဝ်ၺၢၼ်ႇယၵ်ႉသေဢွၼ်တၢင်း၊ တေပႆၵေႃႈ ဢဝ်ၺၢၼ်ႇၼၼ်ႉ ယၵ်ႉသေဢွၼ်တၢင်း၊ တေၵိၼ်ၵေႃႈ ဢဝ်ၺၢၼ်ႇၼၼ်ႉ ယၵ်ႉသေဢွၼ်တၢင်း။ ပေႃးဢဝ်ၺၢၼ်ႇၼႆႉ ယၵ်ႉသေဢွၼ်တၢင်း ပေႃးၼႆ လႆႈႁၼ်သင် ပေႃးၼႆ ဢၼ်တူင်ႉၼိုင်ယူႇတၢင်းလူင်တႄႉ ယုၵ်ႉလႄႈၼၢမ်ႇၵူၺ်း။ ၸင်ႇပႃးၵဝ်။ ပေႃးမၼ်းပႃးၵဝ် ပေႃးၼႆ ဢမ်ႇယူႇၼႂ်းသတိႁႃႉ။ ယူႇၼႂ်းသတိယူႇသေ သေ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈ သတိၼႆႉ ဢမ်ႇပႃးႁႃႉ။ ၵမ်းၼႆႉၼႆႉ ဢၼ်ႁဝ်းဢဝ်သတိၸပ်းတူဝ်ႁဝ်း ပေႃးၼႆ ဢႃႇယုင်ႇပၼ်ႇၼွၵ်ႈၼၼ်ႉ ဢမ်ႇၶဝ်ႈ။ တူၺ်းၼိူဝ်ယုၵ်ႉၼိူဝ်ၼၢမ်ႇႁေလႄႈၵႂႃႇ၊ တူၺ်းၼိူဝ်ယုၵ်ႉၼိူဝ်ၼၢမ်ႇႁေလႄႈၵိၼ်၊ တူၺ်းၼိူဝ်ယုၵ်ႉၼိူဝ်ၼၢမ်ႇႁေလႄႈၼွၼ်း။ သတိၸပ်းယူႇသေသေ ၸႂ်ဢမ်ႇၽုင်ႉဢမ်ႇပိဝ် ၸႂ်ဢမ်ႇမၢၵ်ႇဢမ်ႇမိူဝ် ၸႂ်ၵိလေႇသႃႇပၼ်ႇၼွၵ်ႈဢမ်ႇၶဝ်ႈ ပေႃးၼႆၸိုင် သမႃႇထိၼိမ်ႁႃႉ ၼိမ်ႁႃႉ။ သမႃႇထိၼိမ်ယဝ်ႉ ဢၼ်ဝႃႈၼၼ်ႉ ၸႂ်ၵႃႈၼွၵ်ႈဢမ်ႇၶဝ်ႈမႃး။ ၸႂ်တႃႇတေဝူၼ်ႉတၢင်းႁိူၼ်းတၢင်းယေး ပဵၼ်ၼၼ်မီးၼႆ၊ တႃႇတေဝူၼ်ႉၸွမ်းၼႃႈၵၢၼ်တၢင်းႁဵတ်း ပဵၼ်ၼၼ်မီးၼႆ၊ တႃႇတေဝူၼ်ႉၸွမ်းလွင်ႈၼိုင်ႈယဝ်ႉလွင်ႈၼိုင်ႈ ဢၼ်လီဢိၵ်ႇဢၼ်ၸႃႉ ဢမ်ႇမႃး ဢမ်ႇမီး။ ၵူၺ်းႁူႉဢဝ်ၺၢၼ်ႇဢွၼ်ႇၼၼ်ႉ ၸၢမ်းၵႃႈတီႈၼိူဝ်ၶၼ်ႇထႃႇ ဢၼ်ပဵၼ်ယူႇလူႉယူႇ ပဵၼ်ယူႇလူႉယူႇ တင်းဝၼ်းတင်းဝၼ်းတင်းဝၼ်း။ ၼင်ႈၼႆႉ ႁဝ်းၼင်ႈလၢႆပွၵ်ႈ ၸွင်ႇႁဝ်းဢၢၼ်ႇလႆႈ၊ ၼွၼ်းလၢႆပွၵ်ႈ ၸွင်ႇႁဝ်းဢၢၼ်ႇလႆႈ၊ ပႆလၢႆပွၵ်ႈ ၸွင်ႇႁဝ်းဢၢၼ်ႇလႆႈ။ ၸိူဝ်းဢၼ်ၼင်ႈမႃး ၼွၼ်းမႃး လုၵ်ႉမႃး ယၢင်ႈမႃး ပႆမႃး လၢတ်ႈမႃး ၸႃမႃး ႁၼ်မႃး ငိၼ်းမႃး တူၺ်းမႃး ၸိူဝ်းၼႆႉၼႆႉ ပဵၼ်ႁေလူႉႁေ မီးဝႆႉႁႃႉ။ ပဵၼ်ယဝ်ႉလူႉယဝ်ႉ ၶျုၵ်ႈယဝ်ႉ ပဵၼ်ယဝ်ႉလူႉယဝ်ႉ ၶျုၵ်ႈယဝ်ႉ ပလၢင်ႇၼႆႉ ဢမ်ႇလူႉၵႂႃႇၶျုၵ်ႈၵႂႃႇ။ ၸိူဝ်းၼႆႉႁွင်ႉဝႃႈ ဢတိတ်ႉ ဢၼႃႇၵတ်ႉ ပိတ်ႉသုပၼ်ႇ ဝႃႈႁင်။ ၵမ်းၼႆႉၼႆႉ တြႃးၼႆႉ တေမႃးဢဝ်ၵႃႈလႂ်လႃႇ။ ၼႂ်းၵႃႈ ဢတိတ်ႈ ဢၼႃႇၵတ်ႈ ပိတ်ႉသုပၼ်ႇ တြႃးသၢမ်ပႃး။ ဢတိတ်ႈဢၼ်ပူၼ်ႉမႃးၼၼ်ႉ တေဢဝ်မႃးႁဵတ်းတြႃးႁႂ်ႈလႆႈမႃး ၸင်ႇတေလႆႈ ၸင်ႇမၼ်းလူႉယဝ်ႉ လႅဝ်ယဝ်ႉ ၶျုၵ်ႈယဝ်ႉ ဢမ်ႇၸႂ်ႈႁိုဝ်။ ၸင်ႇမီးဝႆႉႁိုဝ်။ ဢုပမႃႇမၼ်း ဢၼ်ပႆမႃးမိူဝ်ႈၵႆႈၸိူဝ်းၼၼ်ႉ မီးယူႇႁႃႉ။ ဢၼ်လၢတ်ႈၸႃမိူဝ်ႈၵႆႈၸိူဝ်းၼၼ်ႉ မီးယူႇႁႃႉ။ ဢၼ်တူင်ႉၼိုင်မိူဝ်ႈၵႆႈၸိူဝ်းၼၼ်ႉ မီးယူႇႁႃႉ။ ဢၼ်ၵိၼ်ယမ်ႉမိူဝ်ႈၵႆႈၸိူဝ်းၼၼ်ႉ မီးယူႇႁႃႉ။ ဢၼ်ၼင်ႈၼွၼ်းမိူဝ်ႈၵႆႈၸိူဝ်းၼၼ်ႉ မီးယူႇႁႃႉ။ မၼ်းႁဵတ်းသင်။ ပဵၼ်ႁႄ လူႉႁႄ ၶျုၵ်ႈႁႄ ႁဵတ်းသင်။ ပဵၼ်ႁႄ လူႉႁႄ ၶျုၵ်ႈႁႄ ၸင်ႇမီး မီးဢဝ်ဝႃႈၼႆ ဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်ၼႃႇ။ ပေႃးဢဝ်လၵ်ႉၶၼႃႇ ယီႈတူင်ႇပႃး ပေႃးၼႆၵေႃႈ ပဵၼ်ႁႄ လူႉႁႄ ၶျုၵ်ႈႁႄ မီးဢဝ်ၼႆ ၺၢၼ်ႇတယၢဝ်းၼေႃႈ။ ၸိူဝ်းၼႆႉၼႆႉ ၶိုၼ်းဢဝ်မႃးႁဵတ်း တီႈမၢတ်ႈတီႈတွင်း ႁဵတ်းပဵၼ်ၽႃႇဝၼႃႇ ၸင်ႇတေလႆႈ။ မၼ်းပူၼ်ႉၼႃႇ မၼ်းပူၼ်ႉႁႃႉ။ ၵမ်းၼႆႉ ဢၼႃႇၵတ်ႈ ဢၼႃႇၵတ်ႈ ဢၼ်ဝႃႈၼၼ်ႉ ၵႂၢမ်းတႆးဝႃႈ ဢၼ်တေမႃး၊ ၵႂၢမ်းတႆးဝႃႈသင် ၼေႃႈ။ ဢၼႃႇၵတ်ႈ ဢၼ်ဝႃႈၼၼ်ႉ ဢၼ်တေမႃးၼႆႉ ၵမ်းၼိုင်ႈၼၼ်ႉ တေပဵၼ်သင်ၼႆ ၸင်ႇႁဝ်းႁူႉ။ ၵမ်းၼၼ်ႉ တေၶူမ်းႁႃႉ တေၵၢႆးႁႃႉ တေမႆႈႁႃႉ တေၵတ်းႁႃႉ တေၸဵပ်းႁႃႉ တေၶိုၼ်ႈႁႃႉ တေမူၺ်ႈႁႃႉ တေပေႃႇၵႃႈလႂ် တေပဵၼ်ၵႃႈလႂ် ၸင်ႇႁဝ်းႁူႉ။ ဢမ်ႇႁူႉ။ ဢမ်ႇႁူႉဝႃႈၼႆ တေဢဝ်မႃးႁဵတ်းၵၢၼ်တြႃးႁႂ်ႈလႆႈသိုဝ်ႉ ၸင်ႇလႆႈ။ ဢမ်ႇလႆႈ။ ပွင်ႇၸႂ်ႁိုဝ်။ ၵဝ်တေသိုဝ်ႉဝႆႉ ပၼႃႈဢွၼ်တၢင်း ဢၼ်ပႆႇမႃးၼၼ်ႉ ၸင်ႇတေလႆႈ။ မႃးလႆႈ။ ၸင်ႇဝႃႈ တြႃးၼႆႉ တေလႆႈဢဝ်ၵႃႈလႂ်လႃႇၼႆ ပိတ်ႉသုပၼ်ႇ ဢဝ်ၵႃႈလႂ်။ ပိတ်ႉသုပၼ်ႇဢၼ်ၼၼ်ႉၼႃႇ ၵႂၢမ်းတႆးလူင်ႁဝ်းၼႆႉ ယၢမ်းၽွင်းတေလဵဝ်။ ၵႂၢမ်းတႆးဝႃႈ ၵမ်းၼႆႉၼႆႉ ယၢမ်းၽွင်းတေလဵဝ်ၼႆႉ ယေႃးၵီႇၶဝ် တေလဵဝ်ၼႆႉ ႁဵတ်းသင်။ ထွမ်ႇတြႃး။ ဢဝ်ဢီႈသင်ထွမ်ႇ။ ဢၼ်ငိၼ်းယူႇၼႆႉ ပဵၼ်ဢီႈသင်။ ႁူၼေႃႈ၊ ႁူၼႆႉ ၼႆႉမၼ်းၸႂ်ႈပိတ်ႉသုပၼ်ႇၼႃႇ။ ငိၼ်းယူႇ ယိင်ႈၵမ်း ယိင်ႈၵမ်း ယိင်ႈၵမ်း။ ဢၼ်ငိၼ်းယဝ်ႉဝႆႉ ဢၼ်ပူၼ်ႉၵႂႃႇၼၼ်ႉ မီးယူႇႁႃႉ။ ဢၼ်မႂ်ႇၼၼ်ႉ မႃးတၢင်ႇႁႃႉ။ သဵင်တြႃး ၶေႃႈတြႃး ၶေႃႈၼိုင်ႈယဝ်ႉၶေႃႈၼိုင်ႈ ၶေႃႈၼိုင်ႈယဝ်ႉၶေႃႈၼိုင်ႈ ပေႃႇမႃးတီႈႁူၼေႃႈ၊ ပေႃႇမႃးတီႈႁူ ငိၼ်းမႃးတီႈႁူ ၵမ်းၼိုင်ႈယဝ်ႉၵမ်းၼိုင်ႈ။ ဢၼ်ၵဝ်ႇႁၢႆၵႂႃႇႁႄ ဢၼ်မႂ်ႇပေႃႇမႃး၊ ဢၼ်ၵဝ်ႇႁၢႆပူၼ်ႉၵႂႃႇႁႄ ဢၼ်မႂ်ႇပေႃႇမႃး မၼ်းပဵၼ်ၼႃႇ။ ဢၼ်ႁၢႆၵႂႃႇၼၼ်ႉၵေႃႈ မိူဝ်းသိုဝ်ႉၸွမ်း ၸင်ႇတေလႆႈ။ ဢၼ်တေႁေႃးၵႂႃႇပၼ်ၼႃႈၼၼ်ႉ မုၼ်ၸဝ်ႈတေႁေႃးသင်ၼႆ ပႂ်ႉမၢတ်ႈ ၸင်ႇတေလႆႈ။ လႆႈ ၸင်ႇဝႃႈ ဢဝ်ဢီႈသင် ပိတ်ႉသုပၼ်ႇ ၵႂၢမ်းတႆးဝႃႈ ယၢမ်းၽွင်းတေႃႈလဵဝ် သိုဝ်ႈသိုဝ်ႈ။ ၸင်ႇဝႃႈ ယေႃးၵီႇပုၵ်ႉၵူဝ်ႇၶဝ် တေလႆႈယူႇၼႂ်းလႂ် ပေႃးၼႆ တေလႆႈယူႇၼႂ်း ပိတ်ႉသုပၼ်ႇ တေလႆႈယူႇၼႂ်းလႂ်။ ၵမ်းလႂ်ၵေႃႈလီဢႃႈ။ ပေႃးႁဝ်းတေလုၵ်ႉၼႆၵေႃႈ ႁႂ်ႈႁဝ်းလုၵ်ႉ ပေႃးၼႆ မၼ်းပဵၼ်ပိတ်ႉသုပၼ်ႇႁႃႉ။ ပေႃးႁဝ်းတေၼင်ႈၼႆၵေႃႈ ႁႂ်ႈႁူႉႁဝ်းတေၼင်ႈ မၼ်းပဵၼ်ပိတ်ႉသုပၼ်ႇႁႃႉ။ ပေႃးႁဝ်းတေၼွၼ်း ပေႃးၼႆၵေႃႈ ႁႂ်ႈႁူႉႁဝ်းတေၼွၼ်း ပေႃးၼႆ မၼ်းပဵၼ်ပိတ်ႉသုပၼ်ႇႁႃႉ။ ပၼႃႈၼၼ်ႉ တေၼွၼ်းႁႃႉ တေၼင်ႈႁႃႉ တေလုၵ်ႉႁႃႉၼႆ ၸင်ႇႁဝ်းႁူႉ။ ဢၼ်ၼင်ႈမႃး ၼွၼ်းမႃး တူင်ႉမႃး ၼိုင်မႃး ၸိူဝ်းၼႆႉၵေႃႈ မိူဝ်းဢဝ်မႃးသိုဝ်ႉႁဵတ်းၵၢၼ်တြႃး ၸင်ႇတေလႆႈ။ လႆႈ ပွင်ႇၸႂ်။ ၵူၼ်းႁဵတ်းၵၢၼ်တြႃး ပေႃးဢမ်ႇပွင်ႇၸႂ်ၵၼ်ၼႆ ပေႃးၼႆ ၼင်ႈလၢႆလၢႆၵူၺ်း။ သႃႇလႆႈ ၵမ်းၼႆႉၼႆႉ ႁွင်ႉဝႃႈဢီႈသင်။ ဢတိတ်ႈ ဢၼႃႇၵတ်ႈ ပိတ်ႉသုပၼ်ႇ မီးလၢႆပႃး။ ဢတိတ်ႈဢၼ်ဝႃႈၼၼ်ႉ ၵႂၢမ်းတႆးဝႃႈသင်။ ဢၼ်ပူၼ်ႉမႃး။ ဢၼႃႇၵတ်ႈဢၼ်ဝႃႈၼၼ်ႉ မိူဝ်းၼႃႈဢၼ်တေပဵၼ်မႃး ၵမ်းၼိုင်ႈဢၼ်တေပဵၼ်မႃး ၼၼ်ႉႁွင်ႉဝႃႈ ဢၼႃႇၵတ်ႈ ပၼႃႈ ၼေႃႈ။ ၸိူဝ်းၼႆႉ ဢဝ်မႃးသိုဝ်ႉတြႃး တေလႆႈႁႃႉ။ ၵွပ်ႈပိူဝ်ႈၸိူင်ႉၼၼ် တေလႆႈယူႇၼႂ်းလႂ် ပေႃးၼႆၸိုင် တေလႆႈယူႇၼႂ်း ပိတ်ႉသုပၼ်ႇ။ ပိတ်ႉသုပၼ်ႇဢၼ်ၼၼ်ႉ ဢၼ်ပဵၼ်တီႈလဵဝ် ၺၢၼ်ႇႁူႉၸွမ်းတီႈလဵဝ် ဢၼ်ပဵၼ်တီႈလဵဝ် တြႃးၼၼ်ႉၼႆႁႃႉ ႁႂ်ႈသတိ သမႃႇထိ ႁဝ်းႁူႉၸွမ်းမူႇၵူႈၵမ်း ၵူႈၵမ်း။ ပေႃးတီႈလႂ် သမႃႇထိ ႁူႉၸွမ်းမူႇၵူႈၵမ်း ၵူႈၵမ်း ဢေႃႈ ၼႆႉပဵၼ်ဢၼ်လူႉ ၼႆႉပဵၼ်မႃး ၼႆႉလူႉၵႂႃႇ ၼႆႉပဵၼ်မႃး ၼႆႉလူႉၵႂႃႇ ႁူႉၸွမ်းမူႇ ပေႃးၼႆ ပိင်ႇၺႃႇဢမ်ႇၶဝ်ႈႁႃႉ။ ဝိပသ်သၼႃႇၺၢၼ်ႇဢမ်ႇၶဝ်ႈႁႃႉ။ ယၢမ်းမိူဝ်ႈ ပိင်ႇၺႃႇမႅၵ်ႉၵိၼ်ႇၼႆႉ ပိင်ႇၺႃႇမႅၵ်ႉၵိၼ်ႇၶဝ်ႈမႃးယဝ်ႉ ဢေႃႈ ဢၼ်ၼႆႉပဵၼ်သေလူႉၵႂႃႇ ပဵၼ်သေလူႉၵႂႃႇ။ ၸႂ်လီပေႃႇမႃးၵေႃႈ ပဵၼ်ႁႄလူႉၵႂႃႇ၊ ၸႂ်ၸႃႉပေႃႇမႃးၵေႃႈ ပဵၼ်ႁႄလူႉၵႂႃႇ ၵူႈၵမ်း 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 ၺၢၼ်ႇႁဝ်းႁူႉၸွမ်းဝႃႈၼႆ ပိၺ်ႇၺႃႇဢမ်ႇၶဝ်ႈႁႃႉ၊ ပိၺ်ႇၺႃႇၶဝ်ႈၼႆ မိူဝ်ႈယၢမ်းၽွင်းပိၺ်ႇၺႃႇ ဝိပသၼႃႇပိၺ်ႇၺႃႇ မႅၵ်ႉပိၺ်ႇၺႃႇ ၶဝ်ႈယူႇၼၼ်ႉ ပေႃးၼႆ ၸႂ်လေႃးၽ ၸင်ႇတေမႃးလႆႈ၊ ၸႂ်တေႃးသ ၸင်ႇတေမႃးလႆႈ၊ ၸႂ်မေႃးႁ ၸင်ႇတေမႃးလႆႈ။ ပေႃးၼႆ ၵိလေႇသႃႇ ဢမ်ႇၵၢင်းႁႃႉ၊ ၵၢင်းႁႃႉ။ မိူဝ်ႈယၢမ်းၽွင်းၵိလေႇသႃႇ ၵၢင်းယူႇၼၼ်ႉ ပေႃးၼႆ ဢမ်ႇတိုၼ်ႇသႂ်ႁႃႉ။ ဢၼ်ၼၼ်ႉပဵၼ်တၢင်းႁူႉဢီႈသင် တၢင်းႁၼ်ပဵၼ်ဢီႈသင် ၸႂ်ဢီႈသင် ပေႃးၼႆ တၢင်းႁူႉဢရိယႃႇ၊ တၢင်းႁူႉဢီႈသင်၊ တၢင်းႁၼ်ၽႂ်၊ တၢင်းႁူႉဢရိယႃႇ တၢင်းႁၼ်ဢရိယႃႇ။ ၸႂ်ႈ၊ ၸင်ႇဝႃႈ တၢင်းႁူႉဢရိယႃႇ တၢင်းႁၼ်ဢရိယႃႇၼႆႉ ပေႃးဢမ်ႇႁဵတ်းဢဝ် ပေႃးၼႆ ၸင်ႇတေပဵၼ်လႆႈ။ ၵုမ်ႇပဵၼ်တၢင်းႁူႉၵိလေႇသႃႇ တၢင်းႁၼ်ၵိလေႇသႃႇ ဢူႈတိတိ ၼေႃႈ။ ၸင်ႇဝႃႈ ပေႃးဢဝ်ၺၢၼ်ႇတြႃးမႃးၶဝ်ႈ ပေႃးၼႆ ဢေႃႈ လႆႈႁၼ်ပဵၼ်ႁႄ လူႉႁႄ ၶျုၵ်ႈႁႄ ပဵၼ်ႁႄ လူႉႁႄ ၶျုၵ်ႈႁႄ ပဵၼ်ႁႄ လူႉႁႄ ၶျုၵ်ႈႁႄ ဢၼ်ဝႃႈၼၼ်ႉၼႆႉ မိူၼ်ၼင်ႇဝႃႈမိူဝ်ႈၵႆႈဢေႃႈ။ ဢတိတ်ႈဢၼ်ပူၼ်ႉၵႂႃႇၸိူဝ်းၼႆႉၼႆႉ ဢၼ်ႁဝ်းႁဵတ်းမႃး လွင်ႈလီလွင်ႈၸႃႉ လုၵ်ႉၼင်ႈၵႂႃႇပႆၵိၼ်ၼွၼ်း လၢတ်ႈၸႃၸိူဝ်းၼႆႉၼႆႉ လူႉၵႂႃႇယဝ်ႉ။ ဢတိတ်ႈၼႆႉ ပူၼ်ႉၵႂႃႇယဝ်ႉ။ ဢမ်ႇလူႉႁႃႉ ၸိူဝ်းၼႆႉ၊ ၶျုၵ်ႈၵေႃႈ ဢမ်ႇၶျုၵ်ႈႁႃႉ၊ ၸင်ႇမီးဝႆႉႁိုဝ်။ မီး ၸႂ်လီၵေႃႈ မီးဝႆႉ၊ ၸႂ်ၸႃႉၵေႃႈ မီးဝႆႉ။ တၵႃႇၶဝ် ၸႂ်လမ်တေႃးသၼႆႉၵေႃႈ တေလဵဝ်ၸင်ႇမီး၊ ၸႂ်ပျေႃႇၸႂ်မူၼ်ႈ မိူဝ်ႈၵႆႈၼၼ်ႉၵေႃႈ ၸင်ႇမီး။ လူႉယဝ်ႉလႅဝ်ယဝ်ႉ ၶျုၵ်ႈယဝ်ႉယဝ်ႉ မီးဢႃႈ။ ၸင်ႇဝႃႈ ဢဝ်ၼႂ်းပိတ်ႉၸုပၢၼ်ႇသိုဝ်ႈသိုဝ်ႈၼႆႉ တီႈလဵဝ်ၼႆႉ ၼင်ႈႁႄလႄႈ ထွမ်ႇတြႃး ပေႃးၼႆ ၸႂ်ထွမ်ႇတြႃးဢဝ်ၼၼ်ႉ မီးႁႃႉ၊ မီးဢႃႈၼေႃႈ၊ မီးၼႆႉ။ ၼႆႉၸင်ႇႁွင်ႉဝႃႈ တၢင်းသဵၼ်ႈ မဇ္ဈိမပဋိပဒႃႇ သမ္မာဒိဋ္ဌိ သမ္မာသင်္ကပ္ပ သမ္မာဝါစာ သမ္မာကမ္မန္တ သမ္မာအာဇီဝ သမ္မာအာဇီဝၼႆႉ ယူႇၸွမ်းသတိပထၢၼ်ႇသေလႄႈ ဢေႃႈ ဢရသႃႇဢၼ်ပေႃႇတီႈလိၼ်ႉ သူမ်ႈ ၸဵမ်း ၶူမ် ၽၢတ်ႇ ဝၢၼ် ၶၼ်း ၸိူဝ်းၼႆႉၼႆႉ ဢမ်ႇပေႃႇႁႃႉ ပေႃႇႁႃႉ။ ပေႃႇယဝ်ႉ မိူဝ်ႈဢၼ်ၵိၼ်ၼၼ်ႉ ပေႃးၼႆ တေႃႈလဵဝ်ၼႆႉ မီးယူႇႁႃႉ။ မၼ်းပေႃႇမိူဝ်ႈလႂ်။ ပေႃႇမိူဝ်ႈၵိၼ်။ ပေႃးဢိုၼ်ၶဝ်ႈၵႂႃႇယဝ်ႉ ဢမ်ႇလူႉယဝ်ႉႁႃႉ။ တေႃႈလဵဝ်ၼႆႉ ၸင်ႇၸပ်းဝႆႉႁိုဝ်။ ၼႆႉ ပေႃးႁၼ်ၵၼ်ၼႆ ပေႃးၼႆ ဢေႃႈ ၵိၼ်ၸွမ်းတြႃး ယူႇၸွမ်းတြႃး ပေႃးၼႆ သမ္မာ ကောင်းသော အာဇီဝ အသက်မွေးခြင်း ပဵၼ်ႁႃႉ။ ဢဝ်ၸွမ်းတြႃးၼၼ်ႉႁေလႄႈ လဵင်ႉၸီဝိတဢသၢၵ်ႈ ပဵၼ်ႁႃႉ ပဵၼ်ႁႃႉ။ သမ္မာဝါယာမ လုံ့လဝီရိယ ဢႃးထုၵ်ႈ သမ္မာသတိ သမ္မာသမႃဓိ ပေႃးဝႃႈမၼ်းၼိမ်ယူႇၸိူင်ႉၼႆ ပေႃးၼႆၼႆႉ မၵ်ႉၵိၼ်ႇပႅတ်ႇပႃး မၵ်ႉၵင်ႇပႅတ်ႇပႃး မၼ်းတဵမ်ထူၼ်ႈႁႃႉ။ ၸင်ႇဝႃႈ ႁဵတ်းၵၢၼ်တြႃးၼႆႉ ပေႃးဢမ်ႇမႅၼ်ႈၸွမ်း မၵ်ႉၵင်ႇပႅတ်ႇပႃး ဢၼ်ၽြႃးပဵၼ်ၸဝ်ႈႁေႃးၼႆႉ ပေႃးၼႆ ႁိူင်းပသၢႆႉၵေႃႈ ၸင်ႇတေလႆႈၼိပ်ႉပၢၼ်ႇ၊ ႁိူင်းပၶႂႃၵေႃႈ ၸင်ႇတေလႆႈၼိပ်ႉပၢၼ်ႇ။ ၸင်ႇဝႃႈ ၵူႈမူၺ်ႉလဵဝ် ပျေႃႇပႃးလူၺ်ႈ ဢႃႇယုင်ႇၵႃႇမၵုင်ႇတြႃးသေလႄႈ ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် လီႁၵ်ႉ လီပႅင်း လီပျေႃႇ လီမူၼ်ႈ လီသိူဝ်းၸွမ်းမၼ်း ပေႃးၼႆၵေႃႈ မူၼ်ႈၸွမ်းၵိလေႇသႃႇ ဢူႈတီႈ ၵႃႇမၵုင်ႇ ဢႃႇယုင်ႇတြႃး ဢူႈတိၵ်းတိၵ်း ပေႃးၼႆၵေႃႈ ၸင်ႇတေလႆႈၼိပ်ႉပၢၼ်ႇ။ သမ်ႉၵုမ်ႇဢဝ်ၽိတ်းဢဝ်ပိူင်ႈ ဝူၼ်ႉၽိတ်းဝူၼ်ႉပိူင်ႈ ၵျၢင်ႉၽိတ်းၵျၢင်ႉပိူင်ႈ ႁဵတ်းၵေႃႈႁဵတ်းဢူႈ သမ်ႉဢမ်ႇမႅၼ်ႈတြႃး ပေႃးၼႆၵေႃႈ ၸင်ႇတေလႆႈၼိပ်ႉပၢၼ်ႇ။ ၸင်ႇဝႃႈ ဢတ်ႉတၵိလမထႃႇၼုယေႃးၵ သဵၼ်ႈတၢင်းၼႆႉၵေႃႈ ဢမ်ႇၽႅဝ်လႆႈၼိပ်ႉပၢၼ်ႇ။ ၸင်ႇၽႅဝ် ၵႃႇမတုၶႃႇၼိၵႃႇၼုယေႃးၵ ၵုမ်ႇမုင်ႈလူၺ်ႈ ၵႃႇမၵုင်ႇဢႃႇယုင်ႇတြႃးၵေႃႈ ၸင်ႇတေလႆႈၼိပ်ႉပၢၼ်ႇ။ မိူၼ်ၼင်ႇၼႄမႃးယူႇၼႂ်းသတိပထၢၼ်ႇတြႃးသေယဝ်ႉ ၸွမ်းပသတိပထၢၼ်ႇတြႃးလႄႈ ဢဝ်သတိ သမႃႇထိ ပိၺ်ႇၺႃႇ သၢမ်ပႃးၼေႃႈ။ သတိ ဢမ်ႇလူင်တူဝ်လူမ်း လိုမ်းၶိင်း သတိၸပ်းယူႇၵူႈၵမ်း တေလုၵ်ႉတေၼင်ႈ တေၵႂႃႇတေပႆ တေၵိၼ်တေၼွၼ်း တေတူင်ႉတေၼိုင် တေၶူတ်ႉတေယဵတ်ႇ တေမိုၼ်းႁူ တေမိုၼ်းတႃ ၸႃႉၵႂႃႇၸိူဝ်းၼႆႉ ပေႃးၺၢၼ်ႇႁဝ်းႁူႉၸွမ်းယူႇၵူႈၵမ်း ပေႃးၼႆ သတိဢမ်ႇပဵၼ်ႁႃႉ။ ပေႃးမၼ်းပဵၼ်ယူႇၸိူင်ႉၼႆ သမႃႇထိၼိမ်ႁႃႉ။ ၼိမ် ဢၼ်ဝႃႈၼၼ်ႉ ၸႂ်ဢမ်ႇၽုင်ႉဢမ်ႇပိဝ် ၸႂ်ဢမ်ႇဝူၼ်ႉပၼ်ၼွၵ်ႈ ၵႆႉႁၼ်ၶၼ်ႇထႃႇပဵၼ်လူႉၼႆ သမႃႇထိၼႆႉ ပိၺ်ႇၺႃႇဢွၼ်ႇၼၼ်ႉ ပႂ်ႉတူၺ်းႁႃႉ၊ ပႂ်ႉတူၺ်း တီႈပေႃႇၵႆသင် တီႈပေႃႇၸႂ်ဢီႈသင်၊ ၸႂ်ၶႂ်ႈလုၵ်ႉတီႈပေႃႇႁႃႉ၊ ၸႂ်ၶႂ်ႈၼင်ႈတီႈပေႃႇႁႃႉ၊ ၸႂ်ၶႂ်ႈၼွၼ်းတီႈပေႃႇႁႃႉ၊ ၸႂ်ၶႂ်ႈၵိၼ်တီႈပေႃႇႁႃႉ၊ ၸႂ်လီတီႈပေႃႇႁႃႉ၊ ၸႂ်ၸႃႉတီႈပေႃႇႁႃႉ ၼႆ ၼင်ႈႁေပႂ်ႉတူၺ်း ပေႃးၼႆ ဢမ်ႇလႆႈႁၼ်ႁႃႉ၊ လႆႈႁၼ်ဢဝ် ပေႃးၼႆ ပေႃးလႆႈႁၼ်ၸိူဝ်းၼႆႉ ပေႃးၼႆ ဢေႃႈ ၸိူဝ်းၼႆႉ ပေႃႇမႃးၼႆၵေႃႈ မၼ်းပေႃႇမႃးဢီႈသင် ဢၼိၵ်ႉၸၵူၺ်းၼင်ႇၵဝ်ႇ၊ ပေႃႇမႃးႁေလူႉၵႂႃႇ ပဵၼ်မႃးႁေလူႉၵႂႃႇ ၸင်ႇမီးဝႆႉ။ မီးဝႆႉ ပေႃးၼႆၼႆႉ ဢေႃႈ ၶၼ်ႇထႃႇပဵၼ် ၶၼ်ႇထႃႇလု ၼေႃႈ။ ၸင်ႇဝႃႈ ၵမ်းၼႆႉ ပေႃးမႃးၶျုၵ်ႈ ဢၼိတ်ႉတႃႇယ ပေႃးၼႆၸိုင် ၶၼ်ႇထႃႇႁႃႈပႃး ဢၼ်ပဵၼ် ၶၼ်ႇထႃႇႁႃႈပႃး လုၵႂႃႇ ဢမ်ႇၸႂ်ႈ။ ၼႄဢဝ်ႁိုဝ် ၶၼ်ႇထႃႇႁႃႈပႃး တွင်းႁိုဝ်။ ပေႃးမႃးၶျုၵ်ႈမၼ်း ပေႃးၼႆ ရုပ်ႈၼၢမ်ႇ လၢႆပႃး။ ဢၼ်ပဵၼ်ၵႂႃႇၵေႃႈ ရုပ်ႈၼၢမ်ႇသွင်ပႃး၊ ဢၼ်လုၵႂႃႇၵေႃႈ ရုပ်ႈၼၢမ်ႇသွင်ပႃး။ ပဵၼ်ႁႃႉ ပဵၼ်ႁႃႉ။ ပေႃးႁူႉယူႇၸိူင်ႉၼႆ ႁူႉယူႇၸိူင်ႉၼႆ ဢေႃႈ ဢၼ်ပဵၼ်မႃးၼႆႉၵေႃႈ ရုပ်ႈ၊ ဢၼ်လု ႁူႉၸွမ်းၼႆႉ ပဵၼ်ၼၢမ်ႇ၊ ဢၼ်လုၵႂႃႇၵေႃႈ ပဵၼ်ရုပ်ႈ၊ ဢၼ်ႁူႉၸွမ်းမၼ်းလုၵေႃႈ ပဵၼ်ၼၢမ်ႇ။ မီးသွင်ဢၼ်ၵူၺ်းႁိုဝ်။ ပဵၼ်မႃးၼႆႉၵေႃႈ ရုပ်ႈ၊ ႁူႉၸၵ်းဝႃႈ မၼ်းပဵၼ်ၼႆႉၵေႃႈ ၼၢမ်ႇ။ ၼႆႉ ဝိပသ်သၼႃႇ မၼ်းၶဝ်ႈႁႃႉ။ လိူဝ်သေမၼ်းပဵၼ်ဝိပသ်သၼႃႇ ၶဝ်ႈယဝ်ႉ ပေႃးၼႆ ပေႃးၶိုၼ်းမႃးတူၺ်း ဢၼ်ပဵၼ်ယူႇ လုယူႇၼႆႉ ပဵၼ်ႁေ လုႁေ ၸင်ႇမီးဝႆႉႁိုဝ်။ လၢဝ်ႁႃႉ မူၼ်းႁႃႉ ၽႅပ်ႉႁႃႉ ၵူမ်ႁႃႉ မူၼ်းႁႃႉ ၶဵဝ်ႁႃႉ လႅင်ႁႃႉ ၸင်ႇမီး။ ပဵၼ်ႁေ လုႁေ ၶျုၵ်ႈႁေ ပဵၼ်ႁေ လုႁေ ၶျုၵ်ႈႁေ ပေႃးၼႆ ဝိပသ်သၼႃႇမႅတ်ႈ ပဵၼ်ႁႃႉ။ ဝိပသ်သၼႃႇမႅတ်ႈ ၸင်ႇဝႃႈ ၶၼ်ႇထႃႇပဵၼ်လု ၺၢၼ်ႇႁူႉၸွမ်း ဝႃႈ ၼႆႉ ဢယေးယႂ်ႇသေပိူၼ်ႈ ၼေႃႈ။ ယေႃးၵီႇပုၵ်ႉၵူဝ်ႇ ဢၼ်ၵျၢင်ႉၵမ်တြႃးၶဝ် ပေႃးဢမ်ႇလႆႈ ပေႃးဢမ်ႇမႅၼ်ႈၸွမ်းဢၼ်ၼႆႉ ပေႃးၼႆ ႁဵတ်းၵၢၼ်တြႃးၵေႃႈ ဢလၵႃးၵူၺ်း ၼေႃႈ။ တေလႆႈႁဵတ်းသင်ၼႆ ၶၼ်ႇထႃႇပဵၼ် လူဝ်ႇပႂ်ႉတူၺ်းႁႃႉ၊ ၶၼ်ႇထႃႇလု ဢမ်ႇလႆႈပႂ်ႉတူၺ်းႁႃႉ၊ မၼ်းဢမ်ႇမီးယဝ်ႉၼႆ ဢမ်ႇလူဝ်ႇလႆႈႁူႉႁႃႉ။ ပေႃးႁူႉၸွမ်းယူႇ ၵူႈၵမ်းၵူႈၵမ်း ပေႃးၼႆ ဝိပသ်သၼႃႇမႅတ်ႈ ၸႂ်ႈႁိုဝ်၊ လေႃးၵုတ်ႉတယႃႇမႅတ်ႈ ဢမ်ႇၶဝ်ႈႁႃႉ။ ၸင်ႇဝႃႈ ၶၼ်ႇထႃႇပဵၼ်လု ဢၼ်ပႂ်ႉတူၺ်းယူႇၼၼ်ႉ ဢီႈသင်၊ ၺၢၼ်ႇ ၼႃႇ။ ၶၼ်ႇထႃႇပဵၼ်လု ၺၢၼ်ႇႁူႉၸွမ်း၊ ၶၼ်ႇထႃႇပဵၼ်လု ၺၢၼ်ႇႁူႉၸွမ်း ပေႃးၼႆ ၼႆႉပဵၼ်ႁွင်ႉဝႃႈ ၵၢၼ်ဢီႈသင်၊ ၵၢၼ်ဝိပသ်သၼႃႇ။ ၵၢၼ်ဢီႈသင်၊ ပွင်ႇၸႂ်ႁိုဝ်။ ၶႂ်ႈၵႂႃႇႁဵတ်းၵႃႈလႂ်ႁဵတ်း ပေႃးဢမ်ႇၶူပ်းမႅၼ်ႈဢၼ်ၼႆႉ ပေႃးၼႆတႄႉ ဢမ်ႇပဵၼ်တြႃးလႆႈ။ ၸၢင်ႈတေပဵၼ်ႁိုဝ်၊ ဢမ်ႇပဵၼ်လႆႈ။ တြႃးၵမ်ႈၽွင်ႈၼႆႉ လႄႇၵႂႃႇဢဵၼ်ဢႃႇယုင်ႇ၊ ၵဝ်ၵႂႃႇႁၼ်ၽြႃးဢိူဝ်ႈ၊ ၵဝ်ၵႂႃႇႁၼ်ၵွင်းမူးဢိူဝ်ႈ၊ ၵမ်ႈၽွင်ႈဝႃႈ ၵဝ်ၵႂႃႇႁၼ်ငူးလူင်ဢိူဝ်ႈ၊ ၵမ်ႈၽွင်ႈဝႃႈ ၵဝ်ၵႂႃႇႁၼ်ၽီလူးလူင်ဢိူဝ်ႈ၊ ၵမ်ႈၽွင်ႈဝႃႈ ၵဝ်ၵႂႃႇႁၼ်ပေႃႈႁဝ်းၶိုၼ်းမႃးဢိူဝ်ႈ တၢႆၵႂႃႇလၢႆပီယဝ်ႉ၊ မႄႈႁဝ်းၶိုၼ်းမႃးဢိူဝ်ႈ တၢႆၵႂႃႇလၢႆပီၼႆႉ ၸိူဝ်းၼႆႉ မၼ်းပဵၼ်ဢႃႇယုင်ႇၵူၺ်းႁိုဝ်။ ၸင်ႇပဵၼ်တြႃး မၼ်းပဵၼ်ၼုင်ႈ ၸင်ႇၸႂ်ႈၼႂ်းၶၼ်ႇထႃႇ ပဵၼ်ဢႃႇယုင်ႇ ပၼ်ၼွၵ်ႈမၼ်းၵူၺ်းႁိုဝ်။ မိူၼ်ၼင်ႇတီႈလဵဝ်ၼႆႉ တၵႃႇႁဝ်းၶဝ် ၼင်ႈဝႆႉၼႂ်းထမ်ႇမႃႇယုင်ႇ ၸႂ်ႈႁိုဝ်။ ၸႂ်ၼႆႉ ပွႆႇမိူဝ်းၵႃႈႁိူၼ်း ပေႃးၼႆ မိူဝ်းႁႃႉ ဢမ်ႇမိူဝ်း။ ၼႂ်းႁိူၼ်းၼၼ်ႉ ဢီႈသင်မီးၵႃႈလႂ်ၼႆ ႁူႉႁႃႉ ဢမ်ႇႁူႉ။ ဢီႈသင်မိူဝ်း တူဝ်တႄႉၼင်ႈၵႃႈၼႆႉ ၸႂ်ၼၼ်ႉမိူဝ်းႁဵတ်းသင် မိူဝ်းတဝ်ႈၵႃႈႁိူၼ်းၼေႃႈ ၼေႃႈ။ မေႃႈၶဝ်ႈမေႃႈၽၵ်းမီးၵႃႈလႂ် ဝၢၼ်ႇၶဝ်ႈဝၢၼ်ႇၽၵ်းမီးၵႃႈလႂ် ငိုၼ်းဝႆႉၵႃႈလႂ် ၶမ်းဝႆႉၵႃႈလႂ် ၵူၼ်းႁိူၼ်းမီးလၢႆၵေႃႉ ၵေႃႉလဵၵ်ႉပဵၼ်ႁိုဝ် ၵေႃႉယႂ်ႇပဵၼ်ႁိုဝ် ၼႂ်းဢႃႇယုင်ႇပေႃႇႁႃႉ။ ၸိူဝ်းၼႆႉ ဢဝ်တီႈဢဝ်သိဝ်ႉတြႃး ၸင်ႇတေလႆႈ ၸင်ႇၸႂ်ႈၼႂ်းၶၼ်ႇထႃႇ။ တြႃးၼႆႉ တေလႆႈတူၺ်းၼွၵ်ႈႁႃႉ တေလႆႈတူၺ်းၼႂ်းမၼ်းႁႃႉ။ ၼႂ်းလႂ် ၼႂ်းၶၼ်ႇထႃႇ ၼေႃႈ။ ၵႂႃႇမိူဝ်းတူၺ်းၵႃႈႁိူၼ်းၼၼ်ႉ ၸင်ႇတေပဵၼ်တြႃးလႆႈ။ ၵႂႃႇမိူဝ်းဢႃႇယုင်ႇပျုႇတီႈၵွင်းမူးလူင်ၵိုၼ်းၵိုၼ်းၼၼ်ႉ ၸင်ႇတေပဵၼ်တြႃးလႆႈ။ ဢမ်ႇပဵၼ်။ ၽြႃးဝႃႈ ႁႂ်ႈတူၺ်းၼႂ်းလႂ် ႁႂ်ႈတူၺ်းၼႂ်းၶၼ်ႇထႃႇ ၼေႃႈ။ ၵဝ် ပေႃးသူၵႂႃႇၵျၢင်ႉတြႃး တူၺ်းႁႂ်ႈႁၼ်ၵဝ်ၼႆ ၸင်ႇၽြႃးႁေႃး၊ တူၺ်းႁႂ်ႈႁၼ်ၵွင်းမူးၼႆ ၸင်ႇၽြႃးႁေႃး၊ ဢမ်ႇႁေႃး။ တူၺ်းၵႃႈလႂ် တူၺ်းၼႂ်းၶၼ်ႇထႃႇၼႆႉ။ တြႃးၼႆႉ မီးၵႃႈလႂ် မီးၼႂ်းၶၼ်ႇထႃႇ။ ပွင်ႇၸႂ်ႁိုဝ် မေႃႁႃႁိုဝ် မေႃတူၺ်းႁိုဝ် ၼႆႉ သွၼ် တြႃးသွၼ် သွၼ်ၵျၢင်ႉသွၼ်ၵမ် ၼေႃႈ။ သွၼ်ယူႇတီႈဢိုၼ်ႇႁိုဝ်ၼႆ ဝၼ်းၼိုင်ႈယဝ်ႉဝၼ်းၼိုင်ႈ မီးမႃး 3 ဝၼ်းၼႆႉ သွၼ်။ ပေႃးမေႃၸိူင်ႉၼႆ ပေႃးၼႆ တေႁဵတ်းၵၢၼ်တြႃးၼႆႉ ၸင်ႇတေမၢၼ်ႇမႅၼ်ႈ မၢၼ်ႇမႅၼ်ႈ ဢမ်ႇမၢၼ်ႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼႆ ၵူဝ်ပိူင်ႈတၢင်းမၼ်း ၵူဝ်ၽိတ်းတၢင်းမၼ်း ၵူဝ်ဢမ်ႇလႆႈ တီႈႁဝ်းယိူင်းဢၢၼ်း မၵ်ႉၽူဝ်ႇၼိပ်ႉပၢၼ်ႇၼႆႉ တြႃးၼႆႉ ၸင်ႇၼႄပၼ် ၼေႃႈ။ လႄႈ ႁေႃးမႃးတၢင်းၶၼ်ၼႆႉ ပေႃးၼႆ ဢမ်ႇပွင်ႇမႃး ဢမ်ႇလႅင်းမႃး ဝႆႉသေၵွၼ်ႇ။ ဢၼ်ႁဝ်းပႆႇႁူႉပႆႇႁၼ် ပႆႇၺႃးသြႃႇသမႃးသေလႄႈ ႁဵတ်းၵႂႃႇမၢင်ၵႂႃႇ ၵမ်ႈပွင်ႇၵမ်ႈပဵၼ်ၼၼ်ႉ ဝႆႉၵွၼ်ႇ။ ပေႃးႁူႉၸိူင်ႉၼႆယဝ်ႉ ပေႃးၼႆ ဢမ်ႇလူဝ်ႇပႄႇႁႃႉ၊ ဢၼ်ၽိတ်းမႃးၸိူဝ်းၼၼ်ႉ ဢမ်ႇလူဝ်ႇပႄႇႁႃႉ။ ၵမ်းၼႆႉ ႁဝ်းႁၼ်ယဝ်ႉ တၢင်းမၢၼ်ႇတၢင်းမႅၼ်ႈမၼ်း ပေႃးၼႆ ဢမ်ႇလူဝ်ႇၸွမ်းႁႃႉ။ ၵမ်ႈၽွင်ႈၼႆႉ ဢယုမႃႇၼ တိတ်ႉထိလူင်ၼႆႉ တင်းတိုၵ်ႉမီးဢႃႈ။ ၵိူင်းႁဝ်းတႄႉ ဢမ်ႇႁဵတ်းၸိူင်ႉၼႆ၊ ၵိူင်းႁဝ်းတႄႉ လူဝ်ႇတူၺ်းၽြႃး၊ ၵိူင်းႁဝ်းတႄႉ လူဝ်ႇတူၺ်းၵွင်းမူး၊ လူဝ်ႇဢႃႇယုင်ႇပိဝ်ႉၵွင်းမူး၊ လူဝ်ႇဢႃႇယုင်ႇပိဝ်ႉၽီ၊ ဢဝ်ဢႃႇယုင်ႇလူင် ပိဝ်ႉပႅတ်ႈတၢင်းၼွၵ်ႈၼႆႉ ၼႂ်းၶၼ်ႇထႃႇ ၸင်ႇလီႁၼ်။ တြႃးမီးၼွၵ်ႈႁႃႉ မီးၼႂ်း၊ ႁဝ်းသမ်ႉၵႂႃႇတူၺ်းၵႃႈလႂ် ၸင်ႇလီမႅၼ်ႈၵၼ်ႁိုဝ်။ တၢၼ်ႇၵူၼ်းမီးယေႃးၵႃႇယဝ်ႉ ပဵၼ်တွင်ႉၵႅၼ်း၊ တွင်ႉၵႅၼ်းၼႆႉ ပဵၼ်တၢင်းၼွၵ်ႈႁႃႉ တၢင်းၼႂ်း။ ႁဝ်းသမ်ႉဢဝ်ၼၢမ်ႇသႃႇမႃးလုပ်ႈတၢင်းၼွၵ်ႈ ပေႃးၼႆ ၸင်ႇလီၶႅၼ်းလႆႈ။ ပွင်ႇၸႂ်ႁိုဝ်။ ယေႃးၵႃႇမီးတၢင်းၼႂ်း သမ်ႉဢဝ်ၼၢမ်ႇသႃႇမႃးလုပ်ႈတၢင်းၼွၵ်ႈ ၸင်ႇလီၶႅၼ်းလႆႈ၊ ဢမ်ႇၶႅၼ်းလႆႈ။ ပွင်ႇၸႂ်ႁိုဝ်။ ယေႃးၵႃႇ ထၢတ်ႈလူင်ၼႆႉ မႆႈလူင်ၼႆႉ ၶိုၼ်ႈမႃး တီႇၵရီႇမၼ်းမီး 100၊ 100 ပၢႆ၊ 101၊ 102၊ 109၊ 110 ၸႂ်ႈႁိုဝ်။ ၵမ်းၼႆႉ ႁဝ်းသမ်ႉထၢင်ႇပိုဝ်ႉထၢင်ႇၽီလႄႈ ဢဝ်ၼမ်ႉမႁၼ်မႃးၽႅတ်း ပေႃးၼႆ မႆႈၼႆႉ မုၵ်ႉႁႃႉ၊ မုၵ်ႉဢေႃႈ။ ၵမ်းၼႆႉ ပၢႆသေလႄႈ မႆႈၶၢမ်ႇတၢင်းၼၼ်ႉၼႆႉ မီး 100 ပၢႆယဝ်ႉ သမ်ႉဢဝ်ၼမ်ႉမႁၼ် ဢၼ်ၵတ်းမႃးၽွၵ်ႈ ပေႃးၼႆ ၽိူဝ်ႇၽီ ၽိူဝ်ႇၽီ ပေႃးၼႆ မႆႈဢၼ်ၼႆႉၼႆႉ မၼ်းပဵၼ်ၶျွတ်ႉႁႃႉ၊ တေၶႅၼ်းႁႃႉ တေတၢႆ၊ ဢမ်ႇၽိတ်းႁႃႉ။ လူဝ်ႇလႆႈဢဝ်ဢၼ်မႆႈပႃႈၼႂ်းၼႆႉ ငိမ်းယဵၼ် ၼၢဝ်ၼႆႉ ၸင်ႇတေၶႅၼ်း ၸႂ်ႈႁိုဝ်။ ႁဝ်းသမ်ႉဢမ်ႇၸႂ်ႈ ၼင်ႇႁိုဝ်မႆႈၼႆႉ ပေႃးတေတႅၵ်ႇယၢႆႈ ပေႃးၼႆ ဢဝ်ၼမ်ႉၵတ်းၼမ်ႉမႁၼ်လူင်မႃးၽႅတ်း ပေႃးၼႆ ဢမ်ႇၵွႆၽီႁႃႉ။ ၸဵၼ်ႇၸႃႇလႆႈလီလီ ၼေႃႈ။ ပေႃးဢမ်ႇမႅၼ်ႈမဵဝ်းမၼ်း ပေႃးၼႆ ၸင်ႇတေလႆႈ။ ႁဵတ်းၵၢၼ်တြႃးၵေႃႈ မိူၼ်ၼင်ႇၼၼ်၊ ပေႃးဢမ်ႇမႅၼ်ႈမဵဝ်းၼႆ ဢမ်ႇလႆႈတြႃးလႆႈ ၼေႃႈ။ မီးယေႃးၵႃႇၵေႃႈ ဢၵျွင်း ဢၵျူဝ်း ၼေႃႈ။ ယေႃးၵႃႇဢၼ်ၵဝ်ပဵၼ်မႃးၼႆႉ မၼ်းၵွပ်ႈပိူဝ်ႈဢီႈသင်ၼႆ ဢၵျွင်းတြႃးမၼ်း ဢမ်ႇလူဝ်ႇႁႃႁႃႉ။ ၵဝ်ဢၢပ်ႇၼမ်ႉၽိတ်းဢိူဝ်ႈၼႆ ဢၼ်တေၵႄႈလႆႈဢၢပ်ႇၼမ်ႉၽိတ်းၼၼ်ႉ ဢမ်ႇလူဝ်ႇႁႃႁႃႉ၊ လူဝ်ႇႁႃၼေႃႈ။ ဢမ်ႇမိူဝ်းၵႂႃႇၵႄႈဢၼ်ဢၢပ်ႇၼမ်ႉၽိတ်းၼၼ်ႉၵေႃႈ မိူဝ်းႁဵတ်းတၢင်ႇမဵဝ်း ဝႃႈၼႆ ၸင်ႇတေမႅၼ်ႈမဵဝ်းမၼ်း။ ဢပူႇငူၵ်ႉၼႆႉ ၼေႃႈ မႆႈလူင်ၼႆႉ မီးယူႇယဝ်ႉၼႆ ႁဝ်းမိူဝ်းဢၢပ်ႇၼမ်ႉ ပေႃးၼႆ မႆႈလူင်ၼႆႉ ဢဝ်ၸူမ်ပႅတ်ႈယဝ်ႉ ၵမ်းၼႆႉ။ မႆႈလူင်ၼႆႉ ဢဝ်ၸူမ်ပႅတ်ႈယဝ်ႉ ႁဝ်းသမ်ႉဢဝ် ၼမ်ႉၼၢမ်ႇသႃႇဝႃႈ ဢၼ်ၵတ်းဢၼ်ယဵၼ်ၼႆႉ ၼမ်ႉၶဝ်ႈသၢၼ်ၸဝ်ႈဝႃႈ ဢီႈသင်ဝႃႈ မႃးထွၵ်ႇပၼ် ပေႃးၼႆ ၵတ်းထႅင်ႈၵတ်း ပေႃးၼႆ ဢမ်ႇပဵၼ်ငၢၼ်း ဢမ်ႇၶၢမ်ႇလႆႈယူႇ ၼႃႇ။ ယႃၽိတ်းႁႃႉၼႆႉ၊ ယႃၽိတ်းယဝ်ႉ။ ၸင်ႇဝႃႈ ယေႃးၵႃႇမီးပႃႈၼႂ်း ႁဝ်းသမ်ႉၵႂႃႇတႃးပႃႈၼွၵ်ႈ၊ ယေႃးၵႃႇမီးပႃႈၼွၵ်ႈ ႁဝ်းသမ်ႉၵႂႃႇၵိၼ်ပႃႈၼႂ်း ၸင်ႇတေမႅၼ်ႈၵၼ်။ မႅၼ်ႈ။ ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ။ တြႃးၼႆႉ မီးၼႂ်းၶၼ်ႇထႃႇ ႁဝ်းသမ်ႉၵႂႃႇႁႃၵႃႈလႂ်၊ ၵႂႃႇႁႃၵႃႈၼွၵ်ႈ ၸင်ႇတေၺႃး ၺႃး။ ၵမ်ႈၽွင်ႈဝႃႈ ၵဝ်ၵႂႃႇႁၼ်ဢူႈႁဝ်း ဢၼ်တၢႆၵႂႃႇ ပေႃးလႆႈ 10 ပီဢိူဝ်ႈ ၸူမ်းပႅတ်ႈယဝ်ႉ ၵမ်းၼႆႉ။ ၸူမ်းဢႃႈ ၸူမ်းဢႃႈ။ ဢမ်ႇတွၼ်ႈယၢမ်ႈႁၼ်ၼႆ ပေႃးဢူႈႁဝ်းတၢႆၵႂႃႇ 10 ပီၼႆ လႆႈႁၼ်ၵမ်းၼႆႉ ၸူမ်းပေႃးၼႆ ၸူမ်းၼၼ်ႉ ပေႃးၸူမ်းၵႂႃႇၸူမ်းမႃး ပေႃးၼႆ မေႃၸႂ်ဢမ်ႇၵီႈႁႃႉ။ ပေႃးၵီႈမႃး ပေႃးၼႆ ဢမ်ႇယွင်ႇႁႃႉ။ ပိူၼ်ႈႁွင်ႉသင်၊ ၵမ်ႇမထၢၼ်းယွင်ႇ။ ၵမ်ႇမထၢၼ်းဢီႈသင်။ ဢေႃႈ ၵႂႃႇႁဵတ်းၵမ်ႇမထၢၼ်းမႃး မၼ်းယွင်ႇ ၸႂ်ႈ။ ၵမ်ႈၽွင်ႈၼႆႉသမ်ႉမႃး ပေႃးမႃးၼင်ႈ ပေႃးၼႆ ဢႃႇယုၼႆႉၵေႃႈ မိူဝ်းႁၼ်ၽြႃးပဵၼ်ၸဝ်ႈ ပႆၵႂႃႇပႆမႃးဝႃႈ၊ ၽြႃးပဵၼ်ၸဝ်ႈမိၼ်ဝႃႈ၊ ၽြႃးပဵၼ်ၸဝ်ႈၵျွႉမႃးဝႃႈ ပေႃးၼႆ မႃးႁူဝ်ၸႂ်ဢမ်ႇၵီႈႁႃႉ။ မႃးႁူဝ်ၸႂ်ၵီႈဢႃႈ ပေႃးၼႆ ပေႃးၵီႈၼမ်မႃး ပဵၼ်ၵူၼ်းလီႁႃႉ ၵူၼ်းၸႃႉ၊ ဢမ်ႇယွင်ႇႁႃႉ။ ၵမ်းၼႆႉ ႁႃလူး ၵဝ်ႁၼ်ၽြႃးယူႇ ၵႂႃႇယူႇၵႃႈလႂ်ၵေႃႈ ၸွမ်းဝႆႈ ဢီႈသင်ၵေႃႈ ၸွမ်းဝႆႈယူႇတိၵ်းတိၵ်းဢႃႈ။ ၵႂႃႇႁၼ်လွၼ်ပူႇၵေႃႈ ၸွမ်းဝႆႈဢႃႈ ပေႃးၼႆ ပိူၼ်ႈဝႃႈဢီႈသင်။ ဢီႈသင်ယွင်ႇ၊ ၵမ်ႇမထၢၼ်းယွင်ႇ။ တူၺ်းမၼ်းၵႂႃႇၶဝ်ႈၵမ်ႇမထၢၼ်းမႃး ယွင်ႇမႃးဢႃႈ ၼႆ ဢမ်ႇယွင်ႇႁႃႉ။ မိူဝ်ႈၼၼ်ႉ တီႈႁဝ်းမီးတၵႃႇၵေႃႉ ပိူၼ်ႈႁွင်ႉပူႇၸရေးႁူဝ်လိူင်ဢႃႈ၊ မၼ်းပဵၼ်ၸရေးၵေႃႈ မၼ်းဝႃႈၵႂႃႇၶဝ်ႈၵမ်ႇမထၢၼ်း၊ ၵႂႃႇၶဝ်ႈၵမ်ႇမထၢၼ်းႁေယဝ်ႉၵေႃႈ မၼ်းၵႂႃႇဢႃႇယုင်ႇႁၼ်ၽြႃးၼၼ်ႉ၊ ၵႂႃႇဢႃႇယုင်ႇႁၼ်ၽြႃးႁေယဝ်ႉ ၵမ်းၼႆႉ ၽြႃးပဵၼ်ၸဝ်ႈ မၼ်းဝူၼ်ႉၸွမ်းၶွင်မၼ်းပဵၼ်ၸရေး မၼ်းပေႃးႁၼ်မူတ်းယဝ်ႉလႃႈ။ ပုတ်ႉထဝိၼ်ႇ မၼ်းပေႃးႁူႉၸၵ်းမူတ်းယဝ်ႉ။ ၽြႃးပဵၼ်ၸဝ်ႈ ႁဵတ်းႁိုဝ်ပဵၼ်မႃး ႁဵတ်းႁိုဝ်ပဵၼ်မႃး၊ ၽြႃးပဵၼ်ၸဝ်ႈ မိူဝ်ႈတႄႇၸႃႉပဵၼ်ၽြႃးၼႆႉ မၼ်းလႆႈၼင်ႈၼိူဝ်ယႃႈၽႅတ်ႈ သေလႄႈ သုင်းသွမ်းၸိူင်ႉၼၼ်ၸိူင်ႉၼႆ။ ပေႃးမၼ်းသုင်းသွမ်းယဝ်ႉ မၼ်းဢဝ်သပိတ်ႈမၼ်း ဝိုတ်ႉၶဝ်ႈၼမ်ႉၵႂႃႇ ၼၵႃးမႂ်းပႂ်ႉႁပ်ႉ ၸႃႉဝႃႈၸိူဝ်းၼႆႉၼေႃႈ။ မၼ်းႁူႉယဝ်ႉၼႂ်းတြႃး ဢၼ်ပိၺ်ႇၺႃႇသီႇၶဝ်တႅမ်ႈမႃးၼၼ်ႉ ၼႂ်းပုတ်ႉထဝိၼ်ႇၼၼ်ႉ မၼ်းၵေႃႈဢႃႇယု မၼ်းၵေႃႈမိူဝ်းၸပ်းၵၼ်ၼၼ်ႉ ထိုင်တီႈၵႂႃႇ ၵျၢင်ႉၵမ်တြႃးမႃးၼႆၵေႃႈ ဢၼ်ၼႆႉၸပ်းၸႂ်မၼ်းဝႆႉဢႃႈ။ ဢႃႇယုမၼ်းၵေႃႈ ၵႂႃႇမိူဝ်းႁၼ်ဢၼ်ၼႆႉဢႃႈ။ ထိုင်တီႈၽႅဝ်မႃးႁိူၼ်းဢႃႈ ပေႃးၼႆၼႆႉ ၵဝ်တေႁဵတ်းၽြႃး ဝႃႈၼႆယဝ်ႉလႃႈ။ ၽြႃးပဵၼ်ၸဝ်ႈၵေႃႈ ႁဵတ်းၸိူင်ႉၼႆ ၵျၢင်ႉႁႂ်ႈလႆႈၼိပ်ႉပၢၼ်ႇ၊ ၵဝ်ၵေႃႈတေၵျၢင်ႉၸွမ်းမၼ်း။ ၵႂႃႇၸႂ်ႉမေး ၵႂႃႇပၢတ်ႇယိူဝ်ႈမႃးၵမ်းၼႆႉ။ ပေႃးပၢတ်ႇယိူဝ်ႈမႃး မႃးသိူဝ်ႇ၊ ပေႃးသိူဝ်ႇမႃး ပေႃးၼႆ ၵႂႃႇယွၼ်းသီႇပိတ်ႉတီႈၵျွင်း မႃးၸႂ်ႉမေး ႁုင်ၶဝ်ႈႁုင်ၽၵ်းႁႂ်ႈသႂ်ႇ။ ပေႃးသႂ်ႇယဝ်ႉ ပေႃးၼႆ ၵိၼ်၊ ပေႃးၵိၼ်ယဝ်ႉ ပေႃးၼႆ ဢဝ်သီႇပိတ်ႉဝိုတ်ႉၶဝ်ႈၵႂႃႇၼႂ်းၼမ်ႉမေႃႇၶဝ်၊ ၶွင်မၼ်းမီးၼမ်ႉၵဵဝ်ႇ မီးၼမ်ႉၵဵဝ်ႇ ၵဝ်ပဵၼ်ၽြႃးယဝ်ႉ ၼင်ႈ ဝၢႆးမႃး ပေႃးၼႆၼႆႉ လၢတ်ႈၵႃႈပဵၼ်လူင်းၵႂႃႇ ၵမ်းၼႆႉ ပေႃးၼႆ ပဵၼ်ဢီႈသင်မႃး၊ ၵမ်ႇမထၢၼ်းယွင်ႇမႃး ယွင်ႇမႃး ၵွပ်ႈပိူဝ်ႈဢီႈသင်ၼႆ ဢႃႇယု။ ၵွပ်ႈပိူဝ်ႈဢီႈသင်။ ၸင်ႇဝႃႈ ႁဵတ်းၵၢၼ်တြႃးၼႆႉ ပေႃးတေၶႂ်ႈလႆႈၼိပ်ႉပၢၼ်ႇတႄႉတႄႉ တေဢမ်ႇလႆႈဢဵၼ်းဢႃႇယု။ ဢႃႇယုပၼ်ႇၼွၵ်ႈၼႆႉ တေဢမ်ႇလႆႈႁပ်ႉၶၢမ်ႇ။ ၶႂ်ႈႁၼ်ၽြႃးႁၼ် ၶႂ်ႈႁၼ်ဢီႈသင်လူင်ႁၼ် ၶႂ်ႈႁၼ်သႅင်လူင်ႁၼ် ယႃႇပေဢဝ် ယႃႇပေဢဝ်ၶဝ်ႈမႃး။ လူဝ်ႇလႆႈႁၼ်ဢီႈသင်၊ လူဝ်ႇလႆႈႁၼ်ၶၼ်ႇထႃႇပဵၼ်လူး၊ လူဝ်ႇလႆႈႁၼ်သင်၊ ၼႄတီႈမီးတြႃး ၼႄတီႈမီးတြႃးၼေႃႈ။ ဢၼ်ပၼ်ႇၼွၵ်ႈမၼ်းၼႆႉ ၸင်ႇၸႂ်ႈတြႃးႁိုဝ်။ ၼႆႉပိူၼ်ႈႁွင်ႉဝႃႈ တမၼ်ႇတရေႇ၊ ႁွင်ႉဝႃႈသင်၊ မၼ်းယႃႉတြႃးလွၼ်ႉလွၼ်ႉၼႆၸိူဝ်းၼၼ်ႉ တမၼ်ႇတရေႇ ယႃႉတြႃးလွၼ်ႉလွၼ်ႉၼေႃႈ။ ၸႂ်ဢၼ်ၵေႃႈ မိူဝ်းၵျၢမ်ႇဝူၼ်ႉႁၼ် လုၵ်ႈႁဝ်း လၢင်းႁဝ်း ဢူႈႁဝ်း မႄႈႁဝ်း တၢႆၵႂႃႇၸိူဝ်းၼၼ်ႉ ဝႃႈမၼ်းပဵၼ်ဢႃႇယုင်ႇတြႃးၼႆ ၸင်ႇတေၸႂ်ႈ။ ပေႃးႁၼ်ၵႂႃႇႁၼ်မႃး ပေႃးၼႆ ဢမ်ႇယွင်ႇႁႃႉ။ ၵမ်းၼႆႉ ပဵၼ်ၵမ်ႇမထၢၼ်းယွင်ႇယဝ်ႉ။ ၼႆႉၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢမ်ႇၺႃးသြႃႇသမႃး ဢၼ်ၸၵ်းၼႄၽႄပၼ်ၵႃႈၼႆႉ ၸင်ႇပဵၼ်မႃး ၵမ်ႇမထၢၼ်းယွင်ႇၼေႃႈ။ ၵမ်ႇမထၢၼ်းတႄႉ ဢမ်ႇယွင်ႇ၊ ၽႂ်ယွင်ႇ၊ ၵူၼ်းယွင်ႇၼေႃႈ။ ၵမ်ႇမထၢၼ်းယွင်ႇမီးႁႃႉ၊ မီးလူင်။ ၵူၼ်းၵျၢင်ႉမၼ်းဢမ်ႇမႅၼ်ႈတႄႉ ယွင်ႇ။ ၸႂ်ႈ၊ ၵျၢင်ႉမၼ်းဢမ်ႇမႅၼ်ႈၼႆ ယဝ်ႉပဵၼ်ၵူၼ်းယွင်ႇ။ ပိူၼ်ႈသမ်ႉၸၢင်ႈဝႃႈႁင် ၵွပ်ႈပိူဝ်ႈမၼ်းလုၵ်ႉၼႂ်းၵမ်ႇမထၢၼ်း တိုၵ်ႉမႃးလႄႈယွင်ႇ ပေႃးၼႆ ပိူၼ်ႈၸင်ႇႁွင်ႉဝႃႈ ၵမ်ႇမထၢၼ်းယွင်ႇ ပဵၼ်ၼၼ်ၼႃႇ။ ၼႆႉၵေႃႈ ၼင်ႇၼၼ်ယဝ်ႉ၊ ယေႃးၵီႇၶဝ် ၵူဝ်ၽိတ်းတၢင်းမၼ်းၼေႃႈ။ ၵမ်းၼႆႉၼႆႉ ၼႂ်းတြႃးတေႃႇၽြႃးပဵၼ်ၸဝ်ႈ ႁေႃးမႃးၼႆႉ ဢၼ်တႃႇတေၵျၢင်ႉၵမ်ၵႂႃႇ တၢင်းၼိပ်ႉပၢၼ်ႇၼႆႉ မီးလၢႆသဵၼ်ႈ မီးလၢႆပိူင် မီးလၢႆမဵဝ်း ပေႃးၼႆ။ ၵမ်ႇမထၢၼ်းၼႆႉ သတိပထၢၼ်ႇ ဝႃႈၼႆႁႃႉ။ သတိပထၢၼ်ႇ မီးလၢႆပႃးၼေႃႈ။ ၵႃႇယၼုပသၼႃႇ သတိပထၢၼ်ႇ ႁွင်ႉဝႃႈ ၵႃႇယ ဢၼ်ဝႃႈဢီႈသင် တူဝ်ႁဝ်း ၵေႃႈတူၺ်းတၢင်ႇတီႈႁႃႉ တူၺ်းတီႈတူဝ်ႁႃႉ ၼႄမၢၼ်ႇမႅၼ်ႈၼၼ်ႉၼႆႉ ၽြႃးႁေႃးႁိုဝ် ၽႂ်ႁေႃး ႁေႃးဝႃႈ ၵႃႇယၼႆႉႁိုဝ် ၵႃႇယၼႆႉ ပဵၼ်ၼွၵ်ႈႁႃႉ ပဵၼ်ၼႂ်းမၼ်းႁႃႉ ၼႆႉ ပေႃးၶႂ်ႈႁၼ်တြႃး ပေႃးၼႆ တေလႆႈတူၺ်းႁဵင် ၵႃႇယၼုပသၼႃႇ သတိပထၢၼ်ႇ ၼေႃႈ။ ၵႃႇယၼုပသၼႃႇ သတိပထၢၼ်ႇ တူၺ်းမိူဝ်ႈတူဝ်ပဵၼ်လူး ဝႃႈ မၢႆၼိုင်ႈ သတိပထၢၼ်ႇ တႃႇပႃးၼိုင်ႈၼေႃႈ။ ၵမ်းၼႆႉဝႃႈ ဝေႇတၼႃႇၼုပသၼႃႇ သတိပထၢၼ်ႇ ဝႃႈ မိူဝ်ႈဝႃးႁႃႉ မိူဝ်ႈသိုၼ်းႁႃႉ ႁေႃးဝႆႉ ဝေႇတၼႃႇ ဢမ်ႇႁေႃးႁႃႉ ႁေႃးႁႃႉ ၸင်ႇတွင်းႁိုဝ် ထွမ်ႇယဝ်ႉ လိုမ်းယဝ်ႉ။ ဝေႇတၼႃႇ ပေႃႇတီႈလႂ်၊ ဝေႇတၼႃႇ ပေႃႇတီႈလွႆၼၼ်ႉႁႃႉ၊ ဝေႇတၼႃႇ ပေႃႇတီႈၼႂ်းဝဵင်းၼၼ်ႉႁႃႉ၊ ဝေႇတၼႃႇ ဢၼ်ပေႃႇတၢင်ႇတီႈၼႆႉ ၸင်ႇမႃးသႅင်ႇၸဝ်ႈၵဝ်ႇ၊ ဝေႇတၼႃႇပိူၼ်ႈၼၼ်ႉ ၸင်ႇမႃးသႅင်ႇၸဝ်ႈၵဝ်ႇ၊ ဝေႇတၼႃႇၸဝ်ႈၵဝ်ႇ ပေႃႇဢီႈသင် ၸင်ႇႁူႉ ၼေႃႈ။ သုၶ တုၵ်ႉၶ ဢုပဵၵ်ႉၶႃႇ မိူဝ်ႈဝႃး ဢမ်ႇၼႄႁႃႉ၊ သေႃးမၼတ်ႉတ တေႃးမၼတ်ႉတ ပေႃႇႁႃႉ ပေႃႇႁႃႉ၊ ပေႃႇၵႃႈလႂ်၊ ပေႃႇတီႈတူဝ်။ ၵွပ်ႈပိူဝ်ႈၸိူင်ႉၼႆ တြႃးဢၼ်ၼႆႉၼႆႉၵေႃႈ ဢမ်ႇၸႂ်ႈသတိပထၢၼ်ႇႁႃႉ၊ ၸင်ႇႁွင်ႉဝႃႈႁင် ဝေႇတၼႃႇၼုပသၼႃႇ သတိပထၢၼ်ႇ မီးလၢႆပႃး။ ဝေႇတၼႃႇၼုပသၼႃႇ သတိပထၢၼ်ႇ။ ၵမ်းၼႆႉ စိတ်တၼုပသၼႃႇ သတိပထၢၼ်ႇ ႁွင်ႉဝႃႈႁင်။ စိတ်တ ဢၼ်ဝႃႈပဵၼ်ဢီႈသင်၊ ၸႂ်၊ ၸႂ်။ တူၺ်းႁႂ်ႈႁၼ်ၸႂ်ပဵၼ်လူး ဝႃႈၼႆႁႃႉ။ ၸႂ်ၼႆႉ မီးပၼွၵ်ႈႁႃႉ မီးပၼႂ်းႁႃႉ။ ႁဝ်းၵႂႃႇတူၺ်းပၼ်ၼွၵ်ႈ ၸင်ႇလီႁၼ် မႃး ၵွပ်ႈပိူဝ်ႈယၢင်ႇၼႆ ယၢင်ႇၼႆ မႄႈၼၼ်ႉမႄႈၼႆႉၵေႃႈ ဢမ်ႇဝႃႈဝႆႉ ၵူၼ်းၶၢႆယၢင်ႇၼႆ ပိူၼ်ႈဝႃႈ မၢၼ်ႈၶဝ်ႁွင်ႉ ပယႃႇၵျေႃႇ ဢၵျေႃႇ တဵင်ဢၵျေႃႇမၼ်းႁေၵႂႃႇ။ ပေႃးပဵၼ်မၢၼ်ႈၶဝ်ဝႃႈ ဢၵျေႃႇ ႁွင်ႉလူင်းၵႂႃႇၸွမ်းၵျူဝ်ႇ ဢၵျေႃႇလႄႈ ႁွင်ႉ မၼ်းႁွင်ႉဢၵျေႃႇ မၼ်းႁွင်ႉလၢႆလၢႆ ဢမ်ႇၸႂ်ႈၼေႃႈ။ ဢၵျေႃႇမၼ်းၼႆႉ တၢၼ်ႇၽူႈမီးၵႃႈႁိုဝ်ၼႆ မၼ်းႁူႉ။ ပေႃးၵဝ်ၶၢႆ ၵေးလၢင်းၵဝ် သဵင်ႈ 5 ပျႃး၊ ပေႃးၵဝ်ၶၢႆလႆႈမူတ်း ပေႃးၼႆ တေလႆႈငိုၼ်း 15၊ ၼမ်ႉယၢၼ်ဢွၵ်ႇမႃးၶၼ်ၼိုင်ႈ။ ၶၼ်ၼိုင်ႈၼႆႉ ပေႃးၵဝ်ၵႂႃႇသိုဝ်ႉဢၼ်ၼႆႉ ပေႃးၼႆ သမ်ႉၶိုၼ်းမႃးၶၢႆ ပေႃးၼႆ ၶၼ်ၼိုင်ႈၼႆႉ တေပဵၼ်မႃး 15 ႁိုဝ် 20 ႁိုဝ် သၢမ်ၶၼ်ႁိုဝ် တႄႉဢမ်ႇႁူႉ။ တၢင်းၶၢႆႁွင်ႉဢၵျေႃႇႁႄတၢင်းဝူၼ်ႉ၊ တၢင်းၶၢႆႁွင်ႉဢၵျေႃႇႁႄတၢင်းဝူၼ်ႉ လူင်းၵႂႃႇၸွမ်းတၢင်းတိၵ်းတိၵ်း။ ဢၵျွင်းဝႃႈ မၼ်းတဵင်ႇဝႆႉဢၵျေႃႇၼႆၵေႃႈ လိုမ်းပႅတ်ႈလႃႈ ၼေႃႈ။ ဝူၼ်ႉဢၼ်မၼ်းၸီးပွႆးယိုဝ်း မၼ်းတေလႆႈငိုၼ်းၼၼ်ႉ ၶၢႆတႄႉၶၢႆဢၵျေႃႇၵူၺ်း၊ ဝၼ်းၵႂႃႇဝၼ်းမႃး ပေႃးငိုၼ်းၼမ်မႃး ပေႃးၼႆၵေႃႈ တေၵႂႃႇသိုဝ်ႉဢၼ်ၼႆႉမႃးၼမ်ၼမ်မႃးၶၢႆ။ ပေႃးၶၢႆဢဝ် ပေႃးၼႆ တေလႆႈငိုၼ်းၼမ်ၼမ်၊ ပေႃးမၼ်းၼမ် ၸူႉဝႆႉ ၸူႉဝႆႉ ၵေႃႈတေႁဵတ်းပွႆးၸႃး။ ပေႃးပွႆးၸႃး ပေႃးၼႆ ၵေႃႈတေႁဵတ်းႁိူၼ်းတႅၵ်ႈ သွင်ထၢပ်ႈ သၢမ်ထၢပ်ႈ သီႇထၢပ်ႈ ပႆတၢင်း ပႆတၢင်း ၸဵၼ်းၸႃး။ မၢင်ၵမ်းၵေႃႈ သမ်ႉပေႃးလိုမ်းႁွင်ႉဝႃႈယဝ်ႉ ဢၵျေႃႇၼၼ်ႉ။ ၽႂ်ၵေႃႈဢမ်ႇသိုဝ်ႉ၊ ဢၵျေႃႇၽႅဝ်မႃးၵေႃႈ ၽႂ်ဢမ်ႇႁူႉ။ သမ်ႉပဵၼ်ၶၢဝ်းၽူၼ် ၶၢဝ်းမၢၵ်ႇမူင်ႈသုၵ်း ပႆလူင်းဝႃႈၵမ်းၼႆႉ ပႆၵႂႃႇ ၸဵၼ်းၸႃးလူင်းၵႂႃႇ။ မၢင်ၵမ်းၵေႃႈႁွင်ႉ မၢင်ၵမ်းၵေႃႈလိုမ်းၵႂႃႇ ဝူၼ်ႉၸွမ်းတၢင်းၸီးပွႆးယိုဝ်းမၼ်းၼႃႇ ၵေႃႈမိူဝ်းယဵပ်ႇၺႃးမၢၵ်ႇမူင်ႈၼဝ်ႈ ၼေႃႈ။ ပေႃးဝႃႈၵေႃႈယဵပ်ႇၺႃးမၢၵ်ႇမူင်ႈၼဝ်ႈ ပလၢတ်ႇလူမ်ႉမႃးၵမ်းၼႆႉ ပေႃးပလၢတ်ႇလူမ်ႉမႃး ပေႃးၼႆ ဢၵျေႃႇၼႆႉ မိူဝ်းၵႂႃႇ မၢၵ်ႇမိူဝ်းပဵၼ်မူတ်းယဝ်ႉ။ 15 ၵေႃႈမီး 5 ပျႃးၵေႃႈမီး။ ႁဵတ်းသင်ၼႆၼႆ ၸႂ်ဢမ်ႇၸပ်းၵၢၼ်ႁေလႄႈ ဝူၼ်ႉၼမ်ၼႃႇဢႃးလႃး ပေႃးၼႆ မျႃႉထႃႉသုမႃႉ ၼၢႆးယေႃးၵီႇၶဝ် ၼင်ႈယၢင်ႇပေႃးမူၺ်ႇၸိုတ်ႇၸိုတ်ႇၼႆၵေႃႈ မိူဝ်းဝူၼ်ႉယူႇတၢင်းႁိူၼ်းၼၼ်ႉ ၸင်ႇတေလႆႈတြႃး ၵႂႃႇမႃးပလၢတ်ႇလူမ်ႉ ဢီႈသင်ၼႆၼႆႉ ဢမ်ႇထိင်းၸႂ်လႆႈဝႃႈ။ ဢမ်ႇထိင်းဢီႈသင်။ ဢၵျွင်းဝႃႈ ႁႃးၶၢႆဢၵျေႃႇၼႆႉ ႁႃးဢမ်ႇထိင်းၸႂ်လႆႈ။ သမ်ႉဝႃႈပဵၼ်ၼၢႆးပွႆးၸႃး တိုၵ်ႉတိင်ႇဢၵျေႃႇ တင်းၼၢႆးပွႆးၸႃး ဢမ်ႇၵႆၵၼ်ၼႃႇ။ ၼႆႉၵေႃႈပဵၼ်ၸိူင်ႉၼၼ်ယဝ်ႉ ၼေႃႈ။ ၼင်ႈတြႃးယဝ်ႉ ၸႂ်ၵေႃႈမိူဝ်းဝူၼ်ႉ ဢၼ်ၵဝ်သိုဝ်ႉဝႆႉၼၼ်ႉ မႅၼ်ႈၶၼ်ၼၢႆးၶႃႈ၊ ပေႃးၵဝ်ၶၢႆတီႈမႅၼ်ႈၶၼ်ၼၢႆး ပေႃးၼႆတႄႉ ယင်းၸဵပ်းလၢႆလၢႆၵူၺ်းယဝ်ႉ။ တြႃးဢမ်ႇလႆႈ ၸင်ႇတေလႆႈ သတိလီလီၼႃႇ။ ၵွပ်ႈပိူဝ်ႈဢီႈသင် ပေႃးၼႆ စိတ်တႃႇၼုပတ်ႉသၼႃႇ ၸင်ႇၸူႉမႅၼ်ႈ ၸူႉမႅၼ်ႈ။ ၵွပ်ႈပိူဝ်ႈဢီႈသင်ၼႆ ဢၼ်ၼႆႉဝႃႈဢီႈသင် စိတ်တႃႇၼုပတ်ႉသၼႃႇ သတိပထၢၼ်ႇ တူၺ်းႁႂ်ႈႁၼ် ၸႂ်ပဵၼ်လူး မႃးၼႃႇ ႁၼ်ၼႃႇ ၼင်ႈႁႂ်ႈလႆႈတူၺ်းလႄႈ ၵမ်းမႃး ၸႂ်ၶႂ်ႈၵိၼ်ဢွၼ်ႇပေႃႇမႃး ၸႂ်ၶႂ်ႈၼွၼ်းဢွၼ်ႇပေႃႇမႃး ၸႂ်ၶႂ်ႈၵႂႃႇဢွၼ်ႇပေႃႇမႃး ၸႂ်ဝူၼ်ႉ ဝူၼ်ႉၸွမ်းၸီးပွႆးယေး ဝူၼ်ႉၸွမ်းမၢၵ်ႈမီး ဝူၼ်ႉၸွမ်းၼႃႈၵၢၼ် ဝူၼ်ႉၸွမ်းလုၵ်ႈလၢင်း ဝူၼ်ႉၸွမ်းၸဝ်ႈၽူဝ် ဝူၼ်ႉၸွမ်းတၢင်းႁၵ်ႉ ဝူၼ်ႉၸွမ်းတၢင်းတၢႆ ဝူၼ်ႉၸွမ်းၵေႃႉဢၼ်တၢႆၵႂႃႇ ဝူၼ်ႉႁႃႉ ဝူၼ်ႉႁႃႉ ဝူၼ်ႉၼႆႉပဵၼ်ဢီႈသင် ၸႂ် ၵုမ်ႇဝူၼ်ႉႁူဝ်ၸိူဝ်းၼႆႉ ၸင်ႇႁၼ်ၼႂ်းၶၼ်ႇထႃႇ ၸႂ်ၸိူဝ်းၼႆႉ ဝူၼ်ႉႁေယဝ်ႉ ၸင်ႇမီးဝႆႉ။ တၵႃႇၶဝ် ယိင်ႈဝၼ်းၼႆႉ ဝူၼ်ႉလၢႆပွၵ်ႈ မႃးလႆႈ။ ၵူၼ်းဢမ်ႇဝူၼ်ႉၼႆႉ ၸင်ႇမီး မီး ဝူၼ်ႉလႆႈလႆႈဝူၼ်ႉဢႃႈ ၼေႃႈ။ ဢုပမႃႇ မၼ်းၼင်ႈတႄႉယၢမ်းတီႈလဵဝ်ၼႆႉ ၼႆႉ ဝူၼ်ႉမိူဝ်းထိုင်ၵႃႈႁိူၼ်း ဝႃႈၼႆ ဢေႃႈ ၼႆႉၸႂ်ဝူၼ်ႉလူင် ၸႂ်ၵျၢမ်ႇဝူၼ်ႉ။ ပေႃးႁူႉဝႃႈၼႆ မိူဝ်ႈႁဝ်းႁူႉၼၼ်ႉ ၸႂ်ၵျၢမ်ႇဝူၼ်ႉၼၼ်ႉ ၸင်ႇမီး ပဵၼ်ယဝ်ႉ လူႉယဝ်ႉ မီးယဝ်ႉ။ မၼ်းလမ်ႁႃႉ မၼ်းလႅင်ႁႃႉ မၼ်းၽိူၵ်ႇႁႃႉ မၼ်းၶၢဝ်ႁႃႉ မၼ်းပွတ်းႁႃႉ မၼ်းယၢဝ်းႁႃႉ မၼ်းမူၼ်းႁႃႉ မၼ်းလၢဝ်ႁႃႉ ၸင်ႇမီး။ ၸႂ်ဝူၼ်ႉပေႃႇႁႃႉ ဢမ်ႇပေႃႇ။ ပေႃးၺၢၼ်ႇႁဝ်းမိူဝ်းႁူႉ ဢေႃႈ ၼႆႉပဵၼ်ၸႂ်ႁူႉ ဝူၼ်ႉ ဝူၼ်ႉၼႆၼႆႉ ၸႂ်ဝူၼ်ႉဢၼ်ၼႆႉ ၽၢပ်ႈၼႆႉ ဢမ်ႇႁၢႆလၢႆႁႃႉ၊ ပဵၼ် လူႉ ၶျုၵ်ႈ မီးယူႇႁႃႉ။ ဢီႈသင်မိူဝ်းႁူႉ၊ ၺၢၼ်ႇမိူဝ်းႁူႉ ဝိပသၼႃႇၺၢၼ်ႇၶဝ်ႁႃႉ၊ မႅၼ်ႈၺၢၼ်ႇတႅပ်းႁႃႉ။ ပေႃးၼႆ တြႃးဝႃႈ ဢုပ ထီႇ ပိၼ်ႇ လၢႆမဵဝ်း။ ဢုပ ပဵၼ် ထီႇ လူႉ ပိၼ်ႇ ၶျုၵ်ႈ ၶျုၵ်ႈႁႃႉ။ ပေႃးၺၢၼ်ႇႁဝ်းမိူဝ်းၶဝ်ႈဢႃႈ ပေႃးၼႆ ပဵၼ် လူႉ ၶျုၵ်ႈ ပဵၼ်ၵမ်းလဵဝ်ႁႃႉ။ ပေႃးၺၢၼ်ႇႁဝ်းမိူဝ်းၶဝ်ႈဝႃႈၼႆၼႆႉ ၵုမ်ႇမိူဝ်းဝူၼ်ႉ ၼေႃႈ။ ဢၼ်ၵဝ်သိုဝ်ႉဝႆႉႁႃႈပျႃး သင်ဝႃႈၵဝ်လႆႈၶၢႆၵေႃႈလီ တင်းၼမ်ႉယႃႈ ဝႃႈၼႆ တူပ်ႉၼႅပ်ႇ ဝႃႈၼႆ ၶၼ်ၼိုင်ႈ ၵူႈမႂ်းဝူၼ်ႉဢႃႈ ဢၼ်ၼႆႉ ဝႃႈၼႆ ဢုပႃႇထိပိၼ်ႇ မၼ်းပဵၼ်ဢႃႈ တၢင်းတီႈပဵၼ်။ ၵူၺ်းၵႃႈ ၸႂ်ဢၼ်ၼႆႉ ဢမ်ႇဢွၵ်ႇလႆႈႁႃႉၼႆ ဢွၵ်ႇလႆႈၵူႈၵေႃႉ ဝူၼ်ႉၵူႈၵေႃႉ။ ၵူၼ်းဢၼ်ဢမ်ႇဝူၼ်ႉ ဢၼ်ဝႃႈၼၼ်ႉ ဢမ်ႇမီး။ ၶႂ်ႈၼင်ႈတြႃး တႃႇတေၼင်ႈ မၼ်းတေလႆႈဝူၼ်ႉဢႃႈ ၼေႃႈ။ ၵူၺ်းၵႃႈ ဝူၼ်ႉဢႃႈ ဝူၼ်ႉၼႆ ပေႃးဢဝ်ၺၢၼ်ႇၼႆႉသႂ်ႇ ဝူၼ်ႉၼႆ မီးလႆႈၸႂ်ဝူၼ်ႉ ဢမ်ႇပဵၼ်ႁႃႉ၊ ဢမ်ႇလူႉႁႃႉ၊ ဢမ်ႇၶျုၵ်ႈႁႃႉ။ ပဵၼ်လူႉၶျုၵ်ႈ ဝႃႈၼႆ တႂ်ႈၺၢၼ်ႇၼႆႉ မၼ်းႁႃႉ။ ၶၼ်ႇထႃႇပဵၼ်လူႉ ဢီႈသင်၊ ၺၢၼ်ႇႁူႉၸွမ်း ၼေႃႈ။ ၽိတ်ႉပျႄႉ မႅတ်ႈ ဝႃႈ ပဵၼ်လူႉ မႅတ်ႈ မႅတ်ႈၼႆႉ ဢမ်ႇၸႂ်ႈၺၢၼ်ႇၼႃႇ။ ပဵၼ်လူႉ ၺၢၼ်ႇႁူႉၸွမ်း၊ ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း ၼေႃႈ။ ၸႂ်ဢွၼ်ႇ ဢၼ်မိူဝ်းဝူၼ်ႉၼၼ်ႉ ဢမ်ႇၸႂ်ႈၶၼ်ႇထႃႇႁႃႉ ၼေႃႈ။ ဝေႇတၼႃႇ တိၺ်ႇၺႃႇ သင်ႇၶႃႇရ ဝိၺိၺ်ႇ ဝႃႈၼႆ ၼႃႇမၶၼ်ႇထႃႇသီႇပႃး ဢမ်ႇပဵၼ်ႁႃႉ။ ဢေႃႈ ၸႂ်ၶီဢွၼ်ႇ ဝူၼ်ႉၸွမ်းၵေႃႉဢၼ်လူႉႁၢႆတၢႆၵႂႃႇလႄႈသင်၊ ၵေႃႉဢၼ်လႆႈၽၢတ်ႇၽၢၵ်ႇယၢၼ်ၵႆၵၼ်လႄႈသင်၊ ၸႂ်ၶီၸႂ်ငဝ်ဢွၼ်ႇ ပေႃႇမႃး ဢမ်ႇပေႃႇႁႃႉ။ ယိင်ႈဢႃႇယု ယိင်ႈသမႃႇထိႁဝ်းၼိမ်ၵေႃႈ ယိင်ႈမၼ်းပေႃႇမႃးၼမ်ဢေႃႈ ၸိူင်ႉၼႆ ၼမ်ႁႃႉ။ မိူဝ်ႈႁဝ်းယူႇၽႃႇတႃႇလႃႇဝႃႇ ယူႇပိုၼ်ႉယူႇပႅတ်ႈတႄႉ ဢမ်ႇပေႃႇ။ ၽိူဝ်ႇမႃးၼင်ႈၼိမ် ဢီႈသင်ၵေႃႈမႃးႁေ မႃး။ ယိင်ႈသမႃႇထိၼိမ် ယိင်ႈမၼ်းမႃးၼမ်ဢႃႈ။ ပရၼ်ႇၵွင်ၶီႈဢႃႈၼေႃႈ။ မဵၼ်ၵႃႈလႂ်ဝႃႈၼႆ မိူဝ်ႈပႆႇမီးၵွင်ၶီႈၼႆႉ ၸင်ႇမီးမႅင်းမူၼ်း။ ပေႃးမႃးၶီႈဢႃႈဝႃႈၼႆ မႃး ၼႆၵေႃႈ ထုၵ်ႇလီၼင်ႇၼၼ်။ ဢဝ်သမႃႇထိၼႆႉ သမႃႇထိၼႆႉဝႃႈၼႆ ဢႃႇယုင်ႇလူင်ၼႆႉ မႃးႁႃႉ။ ၵမ်းဢၼ်လီ ၵမ်းဢၼ်ၸႃႉ ၵမ်းဢၼ်လီ ၵမ်းဢၼ်ၸႃႉ။ ပေႃးႁဝ်းမီးသြႃႇသမႃႇလီ ပေႃးၼႆ သမ်ႉတေဝႃႈၵႂႃႇ မိူဝ်းဝူၼ်ႉႁူဝ်ၸွမ်းၸိူဝ်းၼၼ်ႉ ပေႃးၼႆ ပဵၼ်ဢီႈသင်ၵႂႃႇ ယွင်ႈဝႆႉဢႃႈ ၼေႃႈ ယွင်ႈဝႆႉဢႃႈ။ ၸင်ႇတေလႆႈႁဵတ်းၸိူင်ႉၼၼ် မႃးလႆႈႁဵတ်းဢီႈသင် ဢီႈသင်ၶႂ်ႈပေႃႇ ပေႃႇ ဢေႃႈ ပေႃႇမႃးယဝ်ႉ ဢဝ်ၺၢၼ်ႇသိုဝ်ႉ။ ပေႃးပေႃႇမႃးယဝ်ႉ တေလႆႈဢဝ်သင် ဢဝ်ၺၢၼ်ႇတူၺ်း ၼေႃႈ။ ပေႃးဢဝ်ၺၢၼ်ႇတူၺ်း ၸင်ႇမီးဝႆႉ မီးဢႃႈ ပေႃးၼႆ ပဵၼ်လူႉၶျုၵ်ႈ ပဵၼ်ဝိပသ်သၼႃႇႁႃႉ ပဵၼ်ဢႃႈ ဝိပသ်သၼႃႇ ၼေႃႈ။ ပေႃးမႃးဢဝ်သိတ်ႉၸႃႇမၼ်း ပေႃးၼႆ ပဵၼ်လူႉၶျုၵ်ႈ ဢၼ်ပဵၼ်ဢၼ်လူႉ တုၵ်ႉၶတၸ်ႉၸႃႇ ၺၢၼ်ႇဢၼ်ႁူႉ မၵ်ႉၵတၸ်ႉၸႃႇ ၸႂ်ႈလႄႈ သိတ်ႉၸႃႇတြႃးသွင်ပႃး မၼ်းပဵၼ်ႁႃႉ။ ၺၢၼ်ႇဢၼ်ၼႆႉ ၸင်ႇႁဝ်းတွၼ်ႈႁဵတ်း ၺၢၼ်ႇဢၼ်ၼႆႉ ၸင်ႇၶဝ်ႈၼႂ်းတူဝ်ၼႂ်းၸႂ်ႁဝ်း ဢမ်ႇၶဝ်ႈ။ ၵွပ်ႈပိူဝ်ႈႁဵတ်းသင်ဢမ်ႇၶဝ်ႈ ၵွပ်ႈပိူဝ်ႈဢမ်ႇမီးသင် သြႃႇ ဢမ်ႇမီးသင် ဢမ်ႇမီးသြႃႇၼႄပၼ် ပေႃးၼႆ ၸင်ႇမေႃႁဵတ်း ၸင်ႇမေႃဢဝ် မေႃဢဝ် ၸင်ႇဝႃႈ ၶၼ်ႇထႃႇပဵၼ်လူႉ ပေႃးမႃးၽွႆႉၸႂ်ၸႃႇ ပေႃးၼႆ တုၵ်ႉၶတၸ်ႉၸႃႇ။ ၶၼ်ႇထႃႇပဵၼ်လူႉဢီႈသင် ၺၢၼ်ႇႁူႉၸွမ်းဢီႈသင် ၼႆႉ ပေႃးႁဝ်းႁူႉၸွမ်းမူတ်းၸိူင်ႉၼႆၼႆႉ သမုတယတၸ်ႉၸႃႇ ဢမ်ႇတၢႆႁႃႉ တၢႆႁႃႉ တၢႆႁႃႉ။ ၼႆႉ သိတ်ႉၸႃႇသၢမ်ပႃး မၼ်းပဵၼ်ႁႃႉ။ ၵမ်းၼႆႉ မၼ်းတၢႆႁႃႉ ပေႃးၼႆ ၺၢၼ်ႇႁဝ်းၼၼ်ႉ မိူဝ်းႁူႉယဝ်ႉ ပဵၼ်ၼႆ လူႉၼႆ ၶျုၵ်ႈၼႆ မီးယဝ်ႉ ပေႃးၼႆ ဢမ်ႇမီးၼၼ်ႉ ႁွင်ႉဝႃႈဢီႈသင် ၼိရေႃးထတၸ်ႉၸႃႇ။ တၸ်ႉၸႃႇလေးၸဵတ်း တပျႅင်ႇၼႄႇ သိတ်ႉၸႃႇသီႇၶျၵ်ႉ သိတ်ႉၸႃႇဢၼၵ်ႉသီႇၶျၵ်ႉ ပဵၼ်ၵမ်းလဵဝ် လူႉၵမ်းလဵဝ် ယဝ်ႉႁႃႉ ယဝ်ႉႁႃႉ။ ၵၢၼ်ႁဵတ်းၵၢၼ် သိတ်ႉၸႃႇဢၼၵ်ႉသီႇၶျၵ်ႉၼႆႉ ၸင်ႇယၢမ်ႈႁဵတ်း ၸင်ႇႁူႉတီႈပွင်ႇမၼ်း။ ပေႃးဢမ်ႇႁဵတ်းသီႇဢၼ်ၼႆႉ ၸင်ႇတေလႆႈ မၼ်းလႆႈ ၼႆႉ တြႃးၼႆႉ ပေႃးမႃးႁႃ ဢၼိတ်ႉတႃႇယ ၶျုၵ်ႈမၼ်း ပေႃးၼႆ ဢမ်ႇပေႃးၵၼ်ၼႆႁႃႉ။ ႁဵတ်းႁူႉပဵၼ်လူႉယိင်ႈၵမ်းၼႆႉ သမုတယတၸ်ႉၸႃႇ ဢမ်ႇတၢႆႁႃႉ။ သမုတယတၸ်ႉၸႃႇၼႆႉ ၸင်ႇမၼ်းဢွၼ်တႄႇသင်ႇသရႃႇႁႃႉ၊ ၸင်ႇမၼ်းဢွၼ်ၵႂႃႇ ဢပႄႇငရၢႆးႁႃႉ။ ပေႃးဝႃႈ သမုတယတၸ်ႉၸႃႇ ႁဵတ်းပေႃးၼႆ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ ဢမ်ႇပဵၼ်ႁႃႉ။ ပေႃးၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇမႃး ပေႃးၼႆ တၼ်ႇတရႃႇ ဢမ်ႇလႄႇႁႃႉ။ ပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သင် ၵႂႃႇငရၢႆး ၸိူင်ႉၼၼ်ၸိူင်ႉၼႆၼႆႉ ဢမ်ႇၵႂႃႇႁႃႉ။ ၵမ်းၼႆႉၼႆႉ ဢဝ်ၺၢၼ်ႇတြႃးဢွၼ်ႇဢၼ်ၼိုင်ႈ ဢတိၺၢၼ်ႇတြႃးၼႆႉ သတိ သမႃႇထိ ပိၺ်ႇၺႃႇ ဢီႈသင် သတိ သမႃႇထိ ပိၺ်ႇၺႃႇ ၼေႃႈ။ သတိၵေႃႈ သတိၵေႃႈ ႁဵတ်းၵေႃႈယဝ်ႉ သမႃႇထိၼိမ် တႄႉ ပိၺ်ႇၺႃႇဝူၼ်ႉ ႁႂ်ႈႁၼ်တြႃး ႁႂ်ႈႁၼ်ပဵၼ်လူႉ။ ပေႃးၺၢၼ်ႇမိူဝ်းႁၼ်ပဵၼ်လူႉၵေႃႈ ဢမ်ႇပဵၼ်ၺၢၼ်ႇႁႃႉ။ ပေႃးႁူႉၸွမ်းဢၼ်ၼႆႉယူႇတိၵ်းတိၵ်း ပေႃးၼႆ ၸႂ်ၶႂ်ႈလႆႈ ၸႂ်ၶႂ်ႈပဵၼ် ၸႂ်ၶႂ်ႈမီး ၸႂ်ႁၵ်ႉ ၸႂ်ပႅင်း ၸႂ်ႁူမ် ၸႂ်ၸူမ်း ၸႂ်ၶီ ၸႂ်ငဝ် ၸွင်ႇပေႃႇ ဢမ်ႇပေႃႇယဝ်ႉ။ ပေႃးၼႆ သမုတယတၸ်ႉၸႃႇ တၢႆ ဢမ်ႇတၢႆ။ ပေႃႇႁႃႉ ဢမ်ႇပေႃႇ။ ဢမ်ႇပေႃႇယဝ်ႉ ပေႃးၼႆ ဢမ်ႇတၢႆဝႆႉႁႃႉ။ ၵွပ်ႈပိူဝ်ႈဢီႈသင် မၼ်းၸင်ႇတၢႆ ပေႃးၼႆ မႅၼ်ႈၺၢၼ်ႇၶဝ်ႁႃႉ။ တုၵ်ႉၶတၸ်ႉၸႃႇလူင်ၼႆႉ ပဵၼ်ႁေ လုႁေ ပေႃးၼႆ ၺၢၼ်ႇၼႆႉ ဢမ်ႇႁူႉၸွမ်းဢႃႈ။ ပေႃးႁူႉဝႃႈ တုၵ်ႉၶတၸ်ႉၸႃႇ ပဵၼ်လုဢႃႈ ပေႃးၼႆ သမုတယတၸ်ႉၸႃႇ တၢႆဢမႃႇၼႆ ပေႃးဢမ်ႇထၢင်ႇၸႅင်ႈဢႃႈ။ ပေႃးဢမ်ႇႁူႉၸွမ်း ပေႃးၼႆ သမုတယတၸ်ႉၸႃႇ ၸင်ႇတေတၢႆ သႂ်ႇလႄႈ ၵမ်းၼႆႉ ၼမ်ႉမၢၵ်ႇလူ သမုတယတၸ်ႉၸႃႇ တၢႆႁႃႉ။ ႁႃႉ ၸင်ႇတၢႆ။ ၵႃႈသင်ဝႃႈ ဢၼိၸ်ႉၸႁႃႈပၢတ်ႇ တုၵ်ႉၶႁႃႈပၢတ်ႇ ဢၼတ်ႉတၸဵတ်းပၢတ်ႇ ပၢၵ်ႇပၢတ်ႇၵေႃႈ ၸင်ႇတေတၢႆႁိုဝ်။ လႆႈတၢင်းဢီႈသင် လႆႈၵူၼ်ႈၵူၺ်း။ ပေႃးဢမ်ႇသင်ႇထုၵ်ႇမႃး လႆႈတၢႆၽၢၵ်ႇ ၼႆ။ ၵွပ်ႈပိူဝ်ႈဢီႈသင် ဢမ်ႇပႃးၺၢၼ်ႇ။ ၵွပ်ႈပိူဝ်ႈဢီႈသင် ပိူၼ်ႈဝႃႈဢီႈသင် ဝိပသၼႃႇၺၢၼ်ႇ မႅၵ်ႉၺၢၼ်ႇ ၽူဝ်ႇၺၢၼ်ႇ ၵႃႈလႂ်လွတ်ႈၺၢၼ်ႇ လွတ်ႈၺၢၼ်ႇ။ ႁႃးသမ်ႉမႃးမၢင်ၼပ်ႉႁူႇတိၵ်းတိၵ်းႁေလႄႈ ၺၢၼ်ႇၶဝ်ႈ ပေႃးၼႆၸိုင် သမုတယတၸ်ႉၸႃႇတၢႆဢႃႈ။ ဢၼ်ႁဵတ်းပၼ်တုၵ်ႉၶတၸ်ႉၸႃႇ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ရုပ်ႈၼၢမ်ႇတြႃး တုၵ်ႉၶတၸ်ႉၸႃႇ ၽႂ်ႁဵတ်းပၼ် ပေႃးၼႆၸိုင် သမုတယ ၼေႃႈ တုၵ်ႉၶတၸ်ႉၸႃႇ ဢၼ်ႁဝ်းလႆႈယူႇတီႈလဵဝ်ၼႆႉ လႆႈႁႃႉ လႆႈႁႃႉ။ တုၵ်ႉၶတၸ်ႉၸႃႇ လႆႈဝႆႉ ဢပၢႆႇ ၸႃႇတိတုၵ်ႉၶ လုၵ်ႉၵႃႈလႂ်မႃး လုၵ်ႉၵႃႈလႂ်မႃး ပဵၼ်ၶၼ်ႇထႃႇဢၼ်ၼင်ႈယူႇတီႈလဵဝ်ၼႆႉ တႄႇတင်ႈၸႃႇတိပတိသၼ်ႇထိတုၵ်ႉၶ ဢမ်ႇတႄႇမႃး။ ၸရႃႇတုၵ်ႉၶ တီႈလဵဝ်ၼႆႉ ၼုမ်ႇမႃးႁႃႉ ထဝ်ႈမႃးႁႃႉ ႁၢင်ႈလီမႃးႁႃႉ ႁၢင်ႈၸႃႉမႃးႁႃႉ ၵႆပႃႇႁဵဝ်ႈႁႃႉ ၸမ်ပႃႇႁဵဝ်ႈႁႃႉ ၸရႃႇတုၵ်ႉၶ။ ႁႅင်းမႃးႁႃႉ ဢူၼ်ႈမႃးႁႃႉ တႃလႅင်းမႃးႁႃႉ တႃမူဝ်းမႃးႁႃႉ ဢၼ်လႂ်လီ ၸရႃႇတုၵ်ႉၶမႃး။ ပျႃႇထိတုၵ်ႉၶ ပေႃးမႃးၼင်ႈပေႃးၼႆ ဢၼ်လီႁၵ်ႉ ဢၼ်လီပႅင်း ဢၼ်လီသႃႇယႃႇ ဢၼ်လီၼႅတ်ႈသၢၵ်ႈ ၸင်ႇပႃး ၸဵပ်းမူၺ်ႈ ၶိုၼ်ႈၵႅၼ်ႇ ၼဵတ်းၼႃ မႆႈၵတ်း ဢၼ်လႂ်လီ ပျႃးႁႃႉ ပျႃးႁႃႉ ၶၼ်ႇထႃႇဢမ်ႇၼႄႁႃႉ ၼႄယဝ်ႉ ပျႃႇထိတုၵ်ႉၶ ဢမ်ႇပဵၼ်ႁႃႉ။ ယေႃးၵႃႇၼႆႉ လုၵ်ႉတၢင်ႇတီႈမႃးႁႃႉ ၼႂ်းၶၼ်ႇထႃႇၽွၵ်ႈပျၢၼ်ႁႃႉ။ ၵမ်းၼႆႉ ႁဝ်းသမ်ႉၸႂ် မိူဝ်ႈၼႆႉပဵၼ်ၽိူဝ်ႉႁဵတ်းႁိုဝ်ၼႆ မိူဝ်ႈၼႆႉၵႂႃႇၽိတ်းၽီၸဝ်ႈမိူင်းႁိုဝ်ၼႆ မိူဝ်ႈၼႆႉၵႂႃႇၽိတ်းၽီလွၼ်ပူၵ်ႇႁိုဝ်ၼႆ ဢူဝ်ႈ ႁဝ်းတိုၼ်းႁၼ်ၵၼ်ႁေ ပွၵ်ႈႁိုဝ်ၵႂႃႇၽိတ်းၵၼ် ႁႃႉ ၽီၸဝ်ႈမိူင်းလမ်ႁႃႉ လႅင်ႁႃႉ ၵေႃႉလဵၵ်ႉႁႃႉ ၵေႃႉယႂ်ႇႁႃႉ ႁဝ်းတိုၼ်းဢမ်ႇႁူႉ ႁိုဝ်ၵႂႃႇၽိတ်းၵၼ် သမ်ႉၵႂႃႇၼႄပႅတ်ႈယဝ်ႉ မိူၼ်ၵၼ်ၼႆ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ၽွၵ်ႈပျၢၼ်ႇ မႆႈလႄႈသင် ၵတ်းလႄႈသင် တုမ်ႉတိူဝ်ႉၵၼ်ၼႆ ၼိူဝ်ႉမႆႈ တႃပေႃးလႅင် ၸိၵ်းၶိုၵ်း သမ်ႉဝႃႈဢီႈသင် တႃပေႃးလႅင် ၽိူဝ်ႉၶဝ် ၽီမႃးၽႃးမၼ်းၼႆ သမ်ႉဝႃႈ တႃပေႃးလႅင် ၸိၵ်းၶိုၵ်းမေႃႈ မိုၼ်းပေႃးထိုင်ၶွပ်ႇထိုင်ႁိမ်း မႆႈမၼ်းႁႅင်းၼႃႇလႃႈ တီႇၵရီႇမၼ်း 100 200 400 ႁဝ်းသမ်ႉၵႂႃႇဢဝ်ၼမ်ႉမႁၼ်မႃးၽႅတ်ႈဝႆႉၼႆ ဢမ်ႇၵွႆၽီဢႃႈ။ တၢင်းမႅၼ်ႈႁိုဝ် ၵွပ်ႈပိူဝ်ႈႁဵတ်းသင် ၵွပ်ႈပိူဝ်ႈၺၢၼ်ႇတြႃး သဵတ်ႈၸႃႇတြႃး ဢမ်ႇႁူႉၼေႃႈ။ ပေႃးမီးၶၼ်ႇထႃႇၵေႃႈ မီးတုၵ်ႉၶ မႆႈလႄႈၵတ်း ပဵင်းၵၼ် တေလႆႈမီးဢႃႈ။ မီးႁႃႉ မီးႁႃႉ။ ၼႂ်းၶၼ်ႇထႃႇၼႆႉ မႆႈမီးႁႃႉ ၵတ်းမီးႁႃႉ။ ၽြႃးပဵၼ်ၸဝ်ႈဝႃႈ ပထဝီ ဢႃႇပေႃး တေႇၸေႃး ဝႃႇယေႃး ၼေႃႈ ထၢတ်ႈသီႇပႃး မီးႁႃႉ။ ထၢတ်ႈသီႇပႃးၼႆႉ ၸွင်ႇၶဝ်မႅၼ်ႈၵၼ်ႁိုဝ်ၼႆ။ ၼမ်ႉလႄႈၾႆးမႅၼ်ႈၵၼ်ႁႃႉ။ ၼမ်ႉလႄႈလိၼ်မႅၼ်ႈၵၼ်ႁႃႉ။ လူမ်းလႄႈၾႆးမႅၼ်ႈၵၼ်ႁႃႉ။ မႅၼ်ႈၵၼ်။ ပေႃးလူမ်းလႄႈၾႆးမႃးၺႃးၵၼ် ပေႃးၼႆ ၶႅၼ်းလုၵ်ႉၼႃႇယဝ်ႉ ၼေႃႈ။ ၼမ်ႉလႄႈလိၼ်မႃးၼူမ်း မႃးတိူဝ်ႉၵၼ် ပေႃးၼႆ လိၼ်ၶႂ်ႈၵႅၼ်ႇတႃႇႁိုဝ်ၵႅၼ်ႇ ယၢႆႈၵႂႃႇႁႃႉ။ တူၺ်းၽင်ႇၼမ်ႉလူး ဢမ်ႇၵူၼ်ႇတိၵ်းတိၵ်းႁႃႉ။ ပေႃးၼမ်ႉတွင်ႈသႂ်ႇၵေႃႈ လိၼ်ၼၼ်ႉၵူၼ်ႇႁႃႉ။ ပေႃးၼမ်ႉတွင်ႈသႂ်ႇၵေႃႈ လိၼ်ၼၼ်ႉၵူၼ်ႇႁႃႉ။ တၢင်းလူင် ႁႅင်ႈႁူး ႁူးတၢၼ်ႇလႂ်ၵေႃႈလီ ပေႃးၽူၼ်မႃး ၼမ်ႉတိူဝ်ႉ ပေႃးၼႆ ဢမ်ႇၼႆႈၵႂႃႇႁႃႉ။ ဢမ်ႇပိူဝ်ႉၵႂႃႇႁႃႉ။ ၸင်ႇၶဝ်မႅၼ်ႈၵၼ်ႁိုဝ်။ ထၢတ်ႈသီႇပႃးၼႆႉ ၶဝ်မႅၼ်ႈၵၼ်ႁဵတ်းပေႃး ပေႃးၶဝ်ယူႇလီလီ ႁင်းၽႂ်ႁင်းမၼ်းဝႆႉၼႆတႄႉ ႁဝ်းလႆႈတူဝ်ၶျၢမ်းသႃႇ ၼေႃႈ။ မႆႈပူႇမႃးလႄႈ ပေႃးၼႆ မိူဝ်ႈၼႆႉ ဢမ်ႇမႃးလႆႈၵျွင်းၶႃႈ မီးလူမ်းၼၢဝ်ၶႃႈ ဝႃႈ။ မိူဝ်ႈၼႆႉ ပေႃးဝႃႈ ဢမ်ႇမႃးၵျွင်းလႆႈၶႃႈ ဢီႈသင်ၼႆ လူမ်းၶိုၼ်ႈ လူမ်းၵူၼ်ႈ လူမ်းၶျေႇ လူမ်းတမ် ဢမ်ႇပဵၼ်မႃးႁႃႉ။ လူမ်းၵဝ်းႁႃႉ။ လူမ်းၵဝ်းၵေႃႈ ၸင်ႇသၢၵ်ႈသႃႇ ဢမ်ႇသၢၵ်ႈသႃႇ။ မႆႈၼမ်ၵေႃႈ ၸင်ႇသၢၵ်ႈသႃႇ၊ ၵတ်းၼမ်ၵေႃႈ ၸင်ႇသၢၵ်ႈသႃႇ ဢမ်ႇသၢၵ်ႈသႃႇ။ ၸိူဝ်းၼႆႉၼႆႉ ဢမ်ႇပေႃးၼႂ်းတူဝ်လွၼ်ႉလွၼ်ႉၼႃႇ။ ၸင်ႇလုၵ်ႉတၢင်ႇတီႈမႃးႁိုဝ်။ တႃႇတေဢဝ်ထဝ်ႈၼႆၼႆႉ ဢမ်ႇပေႃးဝႆႉ ဢမ်ႇမီးဝႆႉၼႂ်းၶၼ်ႇထႃႇၼႆႉႁႃႉ။ တႃႇတေဢဝ်ပဵၼ်ၼႆႉ မီးဝႆႉၼႂ်းၶၼ်ႇထႃႇၼႆႉႁႃႉ။ တႃႇတေဢဝ်ႁဝ်းတၢႆၼႆႉ မီးဝႆႉၼႂ်းၶၼ်ႇထႃႇၼႆႉႁႃႉ။ ၸင်ႇလုၵ်ႉတၢင်ႇတီႈမႃးႁိုဝ်။ တူၺ်း ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇတိတုၵ်ႉၶ မရၼတုၵ်ႉၶ မီးဝႆႉၼႂ်းၼႆႉႁႃႉ။ တၢင်ႇတီႈမႃးၼိၵ်ႉၸၢၵ်ႈႁဝ်းဢီႈသင် ၵႃႈပႄႉၶႂ်ႈႁႄႉ ၽိူဝ်ႇမႃးၽီမႃး ဢီႈသင် ဢမ်ႇမႃးယႃႉၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉ မႃး ဢဝ်တႃၶႄလဵၵ်းလူင် ထၢပ်ႈၼိုင်ႈယဝ်ႉ ထၢပ်ႈၼိုင်ႈႁႄႉၼႆၵေႃႈ ပၼွၵ်ႈမၼ်းၼႆႉ တေႁႄႉလႆႈယူႇ၊ ပၼႂ်းၼႆႉ ၸင်ႇတေႁႄႉလႆႈ၊ ဢမ်ႇႁႄႉလႆႈၼႆ။ ပေႃးႁူႉၸိူင်ႉၼႆယဝ်ႉ ပေႃးၼႆ ဢေႃႈ ၶၼ်ႇထႃႇ ၶၼ်ႇထႃႇ ဢပျတ်ႈၶၼ်ႇထႃႇလူင်ၼႆႉ ဢမ်ႇႁၼ်ထၢင်ႇၸႅင်ႈႁႃႉ၊ ႁၼ်ထၢင်ႇၸႅင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ဝိပသၼႃႇၺၢၼ်ႇ လူလႆႈႁၼ်ၼႂ်းၶၼ်ႇထႃႇ ၸႂ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၸင်ႇဝႃႈ သတိပထၢၼ်ႇသီႇပႃးၼႆႉ ဢၼ်ပေႃႇယူႇၵူႈမဵဝ်းမဵဝ်း ဢၼ်ပဵၼ်ႁႄလူႉႁႄ ပဵၼ်ႁႄလူႉႁႄ ၺၢၼ်ႇႁူႉၸွမ်းၼႆႉ ႁွင်ႉဝႃႈဢီႈသင်၊ ထမ်ႇမႃႇၼုပသၼႃႇ သတိပထၢၼ်ႇ ၼေႃႈ။ မီးလၢႆပႃး၊ ပွင်းၵၼ်မီးသီႇပႃး။ ၵမ်းၼႆႉ ၼပ်ႉတူၺ်းလူး၊ ၵႃႇယၼုပသၼႃႇ သတိပထၢၼ်ႇ၊ ဝေႇတၼႃႇၼုပသၼႃႇ သတိပထၢၼ်ႇ၊ စိတ်ႉတၼုပသၼႃႇ သတိပထၢၼ်ႇ၊ ထမ်ႇမႃႇၼုပသၼႃႇ သတိပထၢၼ်ႇ၊ မီးလၢႆပႃး။ ၼႂ်းၵႃႈသီႇပႃးၼႆႉ ၵဝ်တေဢဝ်ပႃးၼႆႉၼႆ တေလႆႈႁႃႉ။ ဢုပမႃႇမၼ်း ၵဝ်တေဢဝ်ဝေႇတၼႃႇၼႆ ဝေႇတၼႃႇသမ်ႉပေႃႇမႃး ပေႃးၼႆ တေယူႇလၢႆပႂ်ႉထႃႈႁႃႉ။ ၸဵၼ်ႇၸႃႇတူၺ်းလူး၊ ဝေႇတၼႃႇပႆႇပေႃႇ ၸႂ်ႈ၊ ဝေႇတၼႃႇပႆႇပေႃႇ ပေႃးၼႆ ၵဝ်တေယူႇပႂ်ႉထႃႈဝေႇတၼႃႇၼႆ ၸင်ႇတေလႆႈ ၸင်ႇတေပဵၼ်တြႃး။ ၵႃႇယၼုပသၼႃႇ သတိပထၢၼ်ႇ ၵမ်ႈတူင်ႉၼိုင် မီးမူႇၸဵမ်ၸၼ် တေဢဝ်ၸွမ်းဢၼ်ၶူတ်ႉဢၼ်ယဵတ်ႇၵေႃႈ မၼ်းဢမ်ႇၶူတ်ႉ၊ တေဢၼ်ဢဝ်ၸွမ်းဢၼ်လုၵ်ႉဢၼ်ၼင်ႈၵေႃႈ မၼ်းဢမ်ႇလုၵ်ႉဢမ်ႇၼင်ႈ။ ၸင်ႇတေပဵၼ် ၵႃႇယႃႇၼုပတၼႃႇလႆႈႁိုဝ်။ ဢမ်ႇပဵၼ်လႆႈလူး။ စိတ်ႉတႃႇၼုပတၼႃႇၼႆႉၵေႃႈ ၸႂ်ၼီမူႇၸွမ်းၸွမ်း ၸႂ်လီဢမ်ႇပေႃႇ ၸႂ်ၸႃႉဢမ်ႇပေႃႇ မီးၸႂ်ႁူႉဢၼ်ဢၼ်လဵဝ် ပေႃးၼႆ တေၵႂႃႇဢဝ်ၸႂ် စိတ်ႉတႃႇၼုပတၼႃႇ ၸင်ႇတေလႆႈ ဢမ်ႇလႆႈ။ သၽေႃးတြႃး ဢၼ်ၽွၵ်ႈပႅၼ်ႇၼိူဝ်ၶၼ်ႇထႃႇ ပႆႇၽွၵ်ႈပႅၼ်ႇသင် ပႆႇႁၼ်သင် တူၺ်းဢၼ်သင်ၵေႃႈ တိုၵ်ႉလီယူႇ ပေႃးၼႆ တေၵႂႃႇဢဝ်မိူဝ်းဢဝ် ထမ်ႇမႃႇၼုပတၼႃႇ တေလႆႈႁႃႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ သတိပထၢၼ်ႇသီႇပႃးၼႆႉ ၵျိူၵ်ႈပႃးလႂ် ၵျိူၵ်ႈပႃးလႂ် ဢဝ်ပႃးၼၼ်ႉ။ ၵမ်းၼႆႉ ၸဝ်ႈသြႃႇတေႃႇဝႃႈ ပေႃႇယႃႇသု ဝႃႈ ပေႃႇယႃႇသု ဢၼ်လႂ်ပေႃႇမႃးၵေႃႈ ယၵ်ႉဢၼ်ၼၼ်ႉ ပဵၼ်သတိပထၢၼ်ႇၼႃႇ။ ပေႃးၵႂႃႇမိူဝ်းပႂ်ႉဢၼ်လဵဝ် ပေႃးၼႆ ၸင်ႇတေလႆႈ။ ၸဝ်ႈၵမ်ႇမထၢၼ်းႁဝ်းၶဝ် တင်းမူတ်းတင်းသဵင်ႈ ပဵၼ်ၼႆယဝ်ႉ ၼေႃႈ။ ၶႃႈၽွင်ႈဢဝ်ဝေႇတၼႃႇ ၵေႃႉၼိုင်ႈ၊ ၵမ်း ၶႃႈၽွင်ႈသမ်ႉဢဝ် စိတ်ႉတႃႇၼုပတၼႃႇ ၵေႃႉၼိုင်ႈ၊ ၵေႃႉၼိုင်ႈသမ်ႉဢဝ် ၵႃႇယႃႇၼုပတၼႃႇ သေလႄႈ ၶိုၼ်ႈမႃးၵေႃႉၼိုင်ႈ။ ၶဝ်သၢမ်ၵေႃႉၼႆႉ ယိင်ႈၵေႃႉပဵၼ်ယိင်ႈမဵဝ်း မႃးဢုပ်ႇၵၼ် ၸင်ႇၶဝ်တေၶဝ်ႈၵၼ်။ မၼ်းၵေႃႈဝႃႈ တြႃးမၼ်းၸႂ်ႈ၊ ၼႆႉၵေႃႈဝႃႈ တြႃးမၼ်းၸႂ်ႈ၊ ၼႆႉၵေႃႈ တြႃးမၼ်းၸႂ်ႈ၊ ၸင်ႇၶဝ်မိူၼ်ၵၼ်။ တၢင်းတႄႉ တၢင်းၵျၢင်ႉတႄႉ တၢင်းၵျၢင်ႉၼိပ်ႉပၢၼ်ႇၼင်ႇၵၼ်ၼေႃႈ။ ၵူၺ်းၵႃႈ ၶဝ်မေႃမဵဝ်းလဵဝ် ႁူႉမဵဝ်းလဵဝ်ၵူၺ်း ပေႃးၼႆ ပေႃးၶဝ်မႃးဢုပ်ႇၵၼ် ဢမ်ႇၽိတ်းၵၼ်ႁႃႉ၊ ဢမ်ႇထဵင်ၵၼ်ႁႃႉ။ ၵိူင်းၼိုင်ႈလႄႈၵိူင်းၼိုင်ႈ ဢမ်ႇၽိတ်းၵၼ်ႁႃႉ။ ၵျွင်းၼိုင်ႈလႄႈၵျွင်းၼိုင်ႈ ဢမ်ႇၽိတ်းၵၼ်ႁႃႉ။ ၵျွင်းၼႆႉၵျၢင်ႉ ၵႃႇယႃႇၼုပတၼႃႇ ၵိူင်းၼႆႉ ၵျွင်းၼႆႉ၊ ၵိူင်းၼႆႉသမ်ႉ ၵျၢင်ႉစိတ်ႉတႃႇၼုပတၼႃႇ ၵျွင်းၼႆႉ ၵိူင်းၼႆႉ၊ ၵိူင်းၼႆႉသမ်ႉ ၵျၢင်ႉဝေႇတၼႃႇၼုပတၼႃႇ သတိပထၢၼ်ႇ ဝႃႈၼႆ ဢမ်ႇၽိတ်းၵၼ်ႁႃႉ။ ၵိူင်းႁဝ်းၸႂ်ႈ ၵိူင်းသူဢမ်ႇၸႂ်ႈ၊ ၵိူင်းသူၸႂ်ႈ ၵိူင်းႁဝ်းဢမ်ႇၸႂ်ႈ၊ ၵဝ်ၵိူင်းဝႃႈ မႂ်းၵိူင်းမႃး။ ပေႃးႁဝ်းၵိုင်ႇၵိူင်းၼႆ ၵိူင်းဢမ်ႇမႅၼ်ႈ ပေႃးၼႆ ၵိူင်းဢဝ်ၵိူင်းမႃး ဢီႈသင် ပၵ်းၶိတ်း ၼႃႇ လူဝ်ႇသတိယႃႉ။ ၵျိူၵ်ႈဢၼ်လႂ်ဢဝ်လႄႈ သတိပထၢၼ်ႇသီႇပႃး မိူၼ်ၵၼ်ႁႃႉ။ ၼႆႉ မၼ်းမိူၼ်ၼင်ႇႁဝ်းဝႃႈ မိူဝ်ႈဝႃးၼၼ်ႉၼႃႇ တႃႇတေၶိုၼ်ႈတၢင်ႇၵွင်းမူး တႃႇတၢင်ႇတီႈၵွင်းမူးၼႆႉ ဢမ်ႇလႆႈႁဵတ်းယၢမ်းႁႃႉ ဢၼ်ႁဝ်းဝႃႈ။ ပေႃးႁဵတ်းယဝ်ႉ ပေႃးၼႆ လၢႆၽၢႆႇ ၶိုၼ်ႈၽၢႆႇလႂ် ဢမ်ႇၽႅဝ်ထီး။ ဢတိၵ မီးဢီႈသင် ဢတိၵ လူဝ်ႇလႆႈတၢင်ႇထီးႁိုဝ်။ ဢတိၵ လူဝ်ႇလႆႈၶိုၼ်ႈ ၶူႈလႆၽၢႆႇသၢႆႉၽၢႆႇၶႂႃၼႆႉ ၸင်ႇမီး မီး။ ဢတိၵ ၶိုၼ်ႈၽၢႆႇလႂ်ၵေႃႈလီယဝ်ႉ လူဝ်ႇလႆႈယွင်ႈဢဝ်ထီးမိူဝ်းတၢင်ႇဝႆႉ ၼေႃႈ။ တၢင်းၶိုၼ်ႈၼႆႉ ၶႂ်ႈၶိုၼ်ႈတၢင်းလႂ်ၶိုၼ်ႈ ဢမ်ႇၽႅဝ်ဢႃႈ။ ၼႆႉၵေႃႈ မိူၼ်ၼင်ႇၼၼ်ၼေႃႈ။ ၼိပ်ႉပၢၼ်ႇၼႆႉ ၶႂ်ႈၵျၢင်ႉဢၼ်လႂ်ၵျၢင်ႉ သတိပထၢၼ်ႇသီႇပႃးၼႆႉ ဢမ်ႇၽႅဝ်ၼိပ်ႉပၢၼ်ႇလႆႈႁႃႉ။ ယႃႇပေၽိတ်းၵၼ် ယႃႇပေယွင်ႈ ယႃႇပေယွင်ႈ။ သတိပထၢၼ်ႇသီႇပႃးၼႆႉ ၶႂ်ႈၶိုၼ်ႈပႃးလႂ်ပႃး မိူၼ်ၵၼ်မူတ်းမူတ်းဢႃႈ။ မိူၼ်ၼင်ႇမုၼ်ၸဝ်ႈဝႃႈတီႈလဵဝ်ၼႆႉဢႃႈ ပေႃႇမႃးပေႃႇယႃႇသိဝ်ႉ ၸဝ်ႈသြႃႇသွၼ်ဝႆႉႁႃႉ၊ ပေႃႇယႃႇၵူႇသိဝ်ႉ မၼ်းဝႃႈလူင် သတိပထၢၼ်ႇ ဝေႇတၼႃႇသိဝ်ႉပႃး မၼ်းဝႃႈ ၸႂ်ႈ ၼႄတႄႉ မၼ်းၸဝ်ႈၼႄ ၼႆႉပဵၼ်ဝေႇတၼႃႇ ၼႆႉပဵၼ်စိတ်ႉတ ၼႆႉပဵၼ်ၵႃႇယ ၼႆႉၸဝ်ႈၼႄ။ ၵူၺ်းၵႃႈ ပေႃးမႃးၼင်ႈပေႃးၼႆ ပေႃႇယႃႇသိဝ်ႉ ပေႃးမႃးတႄႇၼင်ႈပေႃးၼႆ ဢၼ်ပေႃႇဢၼ်တၢင်းဢီႈသင် လူမ်းၶဝ်ႈ လူမ်းဢွၵ်ႇ ဢမ်ႇပေႃႇဢႃႈ။ တၢင်ႇမဵဝ်းမၼ်းပႆႇပေႃႇပေႃးၼႆ ႁဝ်းၵေႃႈမိူဝ်းသိဝ်ႉၸင်ႇတေႁၼ်။ လူမ်းၼႆႉပဵၼ်ဢီႈသင် ရုပ်ႈတြႃး။ လူမ်းၶဝ်ႈပဵၼ်ဢီႈသင် ရုပ်ႈတြႃး။ လူမ်းဢွၵ်ႇပဵၼ်ဢီႈသင် ၼႆႉ သိဝ်ႉရုပ်ႈဝႃႈၼႆ မၼ်းၼႃႇ။ ၵေႃႈတီႈၵွၼ်ႇ မိူဝ်းသိဝ်ႉဝေႇတၼႃႇ ပေႃးၼႆ ၸဵပ်းၶိုၼ်ႈမူၺ်ႈၵႅၼ်ႇ ၸင်ႇပႆႇပေႃႇ။ ပႆႇပေႃႇပေႃးၼႆ ၼင်ႈပႂ်ႉထႃႈပႅတ်ႈလၢႆလၢႆ ဢမ်ႇသုမ်းမႃးၶိင်ႇႁႃႉ။ ၸိူဝ်းၼႆႉၼႆႉ ၸိူဝ်းၼႆႉၼႆႉ ဢဝ်ၸဝ်ႈၵမ်ႇမထၢၼ်းၵၼ် ၽိတ်းၵၼ် လေႃႇႁူဝ်ၵၼ်။ ၵမ်ႇမထၢၼ်းၵဝ်မျၢတ်ႈ ၵမ်ႇမထၢၼ်းမႂ်းမျၢတ်ႈ ယွင်ႇႁႃႉ ယွင်ႇႁႃႉ။ ၼႆႉၼႆႉ ယူႇလၢႆလၢႆလႄႈ လႆႈၶၢမ်ႇတၢင်းယွင်ႇဢၼ်ၼႆႉ ယွင်ႇႁႃႉ တေဢမ်ႇလႆႈပဵၼ် ၼေႃႈ။ ၵမ်ႇမထၢၼ်းဢၼ်ၼၼ်ႉၼႃႇ မၼ်းယဝ်ႉဢၼ်လဵဝ်ၵၼ်မူတ်းမူတ်းယဝ်ႉ။ ၶိုၼ်ႈတၢင်းလႂ်ၵေႃႈ ၽႅဝ်ၼိပ်ႉပၢၼ်ႇၵူၺ်း ၼေႃႈ။ ၶိုၼ်ႈတၢင်းလႂ်ၵေႃႈ ၽႅဝ်ၼိပ်ႉပၢၼ်ႇၵူၺ်း၊ ဢဝ်ဢၼ်လႂ်ၵေႃႈ ၽႅဝ်ၼိပ်ႉပၢၼ်ႇၵူၺ်း။ ဢထိၵ ၽြႃးပဵၼ်ၸဝ်ႈ ႁေႃးလွၼ်ႉလွၼ်ႉၼၼ်ႉၼႆႉ ၼေႃႈ။ တၢင်ႇသူတၢင်ႇႁေႃး သီႇပႃးမႃးႁေႃး ယူႇမဵဝ်းပႃး ဢမ်ႇၸႂ်ႈၵူၺ်း၊ ၵေႃးတမႁေႃးမႃးမူတ်းမူတ်းဢႃႈ။ ၽႂ်ၶႂ်ႈၶိုၼ်ႈသဵၼ်ႈလႂ်ၶိုၼ်ႈ မၼ်းမီးဢီႈသင်ၼႆ ၵူၼ်းမိူင်းၵၢင်ႁဝ်းၼႆႉ ဢထုင်ႇၽႂ် ဢထုင်ႇမၼ်း၊ ပႃႇရမီႇၽႂ် ပႃႇရမီႇမၼ်း၊ ၸႂ်ယႂ်ႇၽႂ် ၸႂ်ယႂ်ႇမၼ်း။ ၵူၼ်းမၵ်ႉသူမ်ႈ မႃးဢဝ်ဢၼ်ဝၢၼ်ပၼ်မၼ်းၵိၼ် ၸင်ႇတေမၵ်ႉ ၸင်ႇတေၵျိူၵ်ႈ။ ၵူၼ်းမၵ်ႉသူမ်ႈ ၵႂႃႇပၼ်ဢၼ်ၶူမ် ၸင်ႇတေၵျိူၵ်ႈ။ ၽႂ်ၵျိူၵ်ႈဢၼ်လႂ်ၵေႃႈ ၵျိူၵ်ႈပဵၼ်ဢႃႇႁႃႇရၵူၺ်းၵေႃႈ ၼေႃႈ။ ၵိၼ်ၽၵ်းၵၢတ်ႇၸေႃးၵေႃႈ ပဵၼ်ဢႃႇႁႃႇရ၊ ၵိၼ်ၽၵ်းပိင်ႈၸေႃးၵေႃႈ ပဵၼ်ဢႃႇႁႃႇရ၊ ၵိၼ်ၼိူဝ်ႉၸေႃးၵေႃႈ ပဵၼ်ဢႃႇႁႃႇရ၊ ပဵၼ်ဢႃႇႁႃႇရၵူၺ်း၊ ပဵၼ်ဢသၢၵ်ႈၵူၺ်းႁိုဝ်။ ၸင်ႇတေၵႂႃႇပဵၼ်ၵွၼ်ႈၶမ်းႁႃႉ၊ ဢမ်ႇပဵၼ်။ ၶႂ်ႈၵိၼ်ႁင်းၵိၼ်ၼႃႇ။ ၸႂ်ႈ ၵူၺ်းၵႃႈ ဢၼ်ႁဝ်းၵိၼ်ၼႆႉ လူဝ်ႇလႆႈပဵၼ်ဢီႈသင်၊ လူဝ်ႇလႆႈပဵၼ်ဢဵၼ်ပဵၼ်ႁႅင်း ႁႂ်ႈလႆႈႁဵတ်းၵၢၼ်။ ပေႃးႁဵတ်းၵၢၼ်လေႃးၵီႇၵေႃႈ ႁဵတ်းၵၢၼ်လေႃးၵီႇ၊ ပေႃးႁဵတ်းၵၢၼ်တြႃးၵေႃႈ ႁဵတ်းၵၢၼ်တြႃး၊ ႁႂ်ႈမီးဢဵၼ်ႁႅင်း ႁႂ်ႈလႆႈၵျၢင်ႉၵမ်တြႃး။ ၸႂ်ႈ ႁႂ်ႈမီးဢဵၼ်ႁႅင်း ႁႂ်ႈလႆႈသိုဝ်ႉမၢတ်ႈတြႃး၊ ႁႂ်ႈလႆႈယူႇလီ ႁႂ်ႈလႆႈသိုဝ်ႉမၢတ်ႈတြႃး။ ယူႇလီပီးသၢၼ်း မီးႁႅင်းႁႂ်ႈယဝ်ႉ ၵႂႃႇႁဵတ်းၵၢၼ်ဢၵုသူဝ်ႇၵေႃႈ မၼ်းပၼ်ႁႅင်းဢၵုသူဝ်ႇယဝ်ႉ။ ယူႇလီပီးသၢၼ်း မီးဢဵၼ်မီးႁႅင်း ႁဵတ်းၵၢၼ်တြႃး ပေႃးၼႆၵေႃႈ မၼ်းပၼ်ႁႅင်းၽၢႆႇတြႃး ၵႂႃႇၼိပ်ႉပၢၼ်ႇ ၼႆၵူၺ်းၼႃႇ။ ၶၼ်ႇထႃႇဢၼ်ၼႆႉၵူၺ်းၵဝ် ၸႂ်ႈ ၶၼ်ႇထႃႇဢၼ်တေၵႂႃႇငရၢႆး ပဵၼ်ႁင်းမၼ်းဢၼ်ၼိုင်ႈ၊ ၶၼ်ႇထႃႇဢၼ်တေၵႂႃႇၼိပ်ႉပၢၼ်ႇ ပဵၼ်ႁင်းမၼ်းဢၼ်ၸင်ႇၸႂ်ႈ။ ၶၼ်ႇထႃႇဢၼ်ၼႆႉ ဢၼ်လဵဝ်ၵူၺ်း၊ ၵမ်ႇႁဝ်းပိဝ်ႉပျၢင်ႇၵူၺ်း၊ ၵမ်ႇႁဝ်းဢဝ်ႁႂ်ႈမၼ်းႁဵတ်းၵူၺ်း။ ၸႂ်ႈ ၵႂၢႆးၼႆႉ ဢဝ်ထႆၼႃးၵေႃႈလႆႈ၊ ဢဝ်လၢၵ်ႈလေႃႉၵေႃႈလႆႈ၊ ဢဝ်လၢၵ်ႈတုမ်ၵေႃႈလႆႈ၊ ၵမ်ႇႁဝ်းဢဝ်ႁဵတ်းၵူၺ်း ၼေႃႈ။ ၸင်ႇမၼ်းလႆႈၵူႈမဵဝ်းႁႃႉ၊ ႁဝ်းသမ်ႉထၢင်ႇမၼ်းလႆႈမဵဝ်းလဵဝ်ၵူၺ်း ၸင်ႇၸႂ်ႈ။ ၶၼ်ႇထႃႇလူင်ၼႆႉၵေႃႈ ၸိူင်ႉၼင်ႇၼၼ်ဢေႃႈ။ ဢဝ်မၼ်းႁဵတ်းၵၢၼ်ၵႂႃႇငရၢႆးၵေႃႈ ဢမ်ႇၵႂႃႇႁႃႉ၊ ဢဝ်မၼ်းႁဵတ်းၵၢၼ်သင်ႇသႃႇရႃႇၼႆၵေႃႈ ဢမ်ႇၵႂႃႇႁႃႉ သင်ႇသႃႇရႃႇ၊ ဢဝ်မၼ်းႁဵတ်းၵၢၼ်ၼိပ်ႉပၢၼ်ႇၼႆၵေႃႈ ဢမ်ႇၵႂႃႇႁႃႉ ၼိပ်ႉပၢၼ်ႇ။ လူဝ်ႇႁဝ်းမေႃၸႂ်ႉၵူၺ်း၊ လူဝ်ႇႁဝ်းမေႃပႆတၢင်း။ ၼႆႉၵေႃႈ မိူၼ်ၼင်ႇၼၼ်ယဝ်ႉ။ ယေႃးၵီႇၶဝ် ႁဵတ်းၵၢၼ်တြႃးမႃးၸိူင်ႉၼႆ တြႃးၵဝ်မျၢတ်ႈ တြႃးမႂ်းမျၢတ်ႈ တြႃးၵဝ်ၸႂ်ႈ တြႃးၵဝ်ဢမ်ႇၸႂ်ႈ ပေႃးၼႆ ဝိဝႃႇတပႅၵ်ႇပိူင်ႈၵၼ်ၼႆ သုမ်းႁႃႉ သုမ်းႁႃႉ ဢၶိင်ႇ သုမ်းသေယဝ်ႉ ပေႃးၼႆ ႁၢင်ႈၵႆႉပဵၼ်ဢၼ်ပိူၼ်ႈဝႃႈဢီႈသင် ပုထုဇၼေႃး ဢုမတၵေႃး တေၶႂ်ႈပဵၼ်ႁႃႉ။ ဢမ်ႇၶႂ်ႈပဵၼ် ပေႃးၼႆ တြႃးၼႆႉ ႁဝ်းလူဝ်ႇငီႉၵၼ်။ ပေႃးမႃးငီႉၵၼ် ပေႃးၼႆ ငီႉၵၼ်ၼႄၵၼ်ၼႆ ပေႃးမႃးငီႉၵၼ် ပေႃးၼႆ ပဵၼ်ဢၼ်လဵဝ်ႁႃႉ။ သတိပထၢၼ်ႇသီႇပႃး မူတ်းမူတ်းၼိုင်ႈ ဢၼ်ႁဵတ်းသမထၵေႃႈ ပဵၼ်ၸိူင်ႉၼႆၵူၺ်းၵေႃႈ ၼေႃႈ။ ၶႂ်ႈပဵၼ်သင်ပဵၼ် ပေႃးဢမ်ႇၸႂ်ႈ ဢတ်ႉတၵိလမထႃႇၼုယေႃးၵၼႆႉ မၼ်းပဵၼ်သဵၼ်ႈတၢင်းၼိပ်ႉပၢၼ်ႇၵူၺ်း။ ၵူၺ်းၵႃႈ တႄႇၸႃႉၽႂ်တႄႇၸႃႉမၼ်း တႄႇၽႂ်တႄႇမၼ်း ၶိုၼ်ႈၽႂ်ၶိုၼ်ႈမၼ်း ၶိုၼ်ႈတၢင်းႁွင်ႇၵေႃႈပဵၼ်ၵၼ်ၼႆ ၶိုၼ်ႈတၢင်းၸၢၼ်းၵေႃႈပဵၼ်ၵၼ်ၼႆ ၶိုၼ်ႈတၢင်းတူၵ်းၵေႃႈပဵၼ်ၵၼ်ၼႆ ၶိုၼ်ႈတၢင်းဢွၵ်ႇၵေႃႈၽႅဝ်ၵၼ်ၼႆ ၽႅဝ်တီႈလဵဝ်ၵၼ်ၵူၺ်း ဢမ်ႇၸႂ်ႈႁိုဝ်။ ၵွပ်ႈပိူဝ်ႈၸိူင်ႉၼႆၼႆႉ တြႃးဢၼ်ဝႃႈၼၼ်ႉ ပေႃးမႃးႁႃတီႈတႄႉတႄႉမၼ်းတႄႉ ၶၼ်ႇထႃႇဢသိ ဝၢင်း ၺၢၼ်ႇဢတိ ၼႂ်းၶၼ်ႇထႃႇပေႃႇမႃးဢၼ်လႂ် ဢဝ်ၺၢၼ်ႇႁဝ်းႁူႉၸွမ်းဝႃႈၼႆ ပဵၼ်လု တုၵ်ႉၶသၸ်ႉၸႃႇ၊ ၺၢၼ်ႇႁူႉၸွမ်း မၵ်ႉၵသၸ်ႉၸႃႇ။ ယဝ်ႉႁႃႉ ယဝ်ႉႁႃႉ။ ဢထိၵမီးၼႆၵေႃႈႁိုဝ် ပဵၼ်လု သၸ်ႉၸႃႇ ႁူဝ်ၼွၵ်ႈသၸ်ႉၸႃႇႁင် ပဵၼ်လုတင်းမူတ်းတင်းသဵင်ႈ ဢၼ်ပေႃႇမႃးၼႆႉ တေလႆႈဝႃႈသၸ်ႉၸႃႇႁင်။ ၺၢၼ်ႇဢၼ်ႁူႉၸွမ်းပဵၼ်လု ၵူႈၵမ်းၵူႈၵမ်း ပဵၼ်သၸ်ႉၸႃႇႁင်။ လေႃးၽ တေႃးသ မေႃးႁ ၵိလေႇသႃႇ ဢၼ်ဢမ်ႇၶဝ်ႈၸိူဝ်းၼၼ်ႉ ပိူၼ်ႈႁွင်ႉဢီႈသင်။ သမုတယတၸ်ႉၸႃႇ ဢမ်ႇတၢႆႁႃႉ တၢႆႁႃႉ။ မိူဝ်ႈႁဝ်းသိုဝ်ႉၼၼ်ႉ ဢမ်ႇပေႇဝႆႉႁႃႉ ပေႇဝႆႉဢႃႈ ဝႃႈၼႆ။ ပေႇၼႆ လုႁေ ၶျုၵ်ႈႁေ ဢမ်ႇမီးဢႃႈ ဝႃႈၼႆ ပဵၼ်သၸ်ႉၸႃႇ ၼိရေႃးထတၸ်ႉၸႃႇၼႆႉ။ ၼိရေႃးထ ဢၼ်ဝႃႈ ၶျုၵ်ႉငြိမ်းယႃႇၼိပ်ႉပၢၼ်ႇၼႆႉ ဢေႃႈ ပႆႇတၢႆၵူၺ်း ႁၼ်တၢင်းၵႂႃႇၼိပ်ႉပၢၼ်ႇၼႃႇ။ တၢႆဢႃႈ တၢင်းၵႂႃႇဢမၢၼ်ႇၼႃႇ ၶျုၵ်ႉယႃႇၼိပ်ႉပၢၼ်ႇဝႃႈ ၼိရေႃးထတၸ်ႉၸႃႇ ၶျုၵ်ႉယႃႇၼိပ်ႉပၢၼ်ႇ မၼ်းလီလီဢႃႈ။ ၽႂ်ပႅတ်ႈႁဝ်း ၽြႃးပဵၼ်ၸဝ်ႈပႅတ်ႈလူင် ၼႄဢထဵၼ်ႇ ဢထၢင်ႇဢသျႃးၼႆႉ ၼႄဝႆႉ တိတိၸႃႉၸႃႉ ထၢင်ႇထၢင်ႇသႃႇသႃႇ ႁဝ်းသမ်ႉဢဝ်မႅၼ်ႈ ဢဝ်ၽိတ်းဢဝ်ၽူၼ် ဢဝ်ပႅၵ်ႇဢဝ်ပိူင်ႈ ပဵၼ်မူတ်းမူတ်းၼႆႉ ၼိပ်ႉပၢၼ်ႇ ၸင်ႇႁဝ်းတေၽႅဝ်လႆႈ။ မိူဝ်ႈၼႆႉၼႆႉ ၼႄဝႆႉၵႃႈၼႆႉၼႆႉ တၵႃႇၶဝ် ပွင်ႇဢႃႈ လႅင်းဢႃႈ ဢၼ်ႁဵတ်းမႃးၸိူဝ်းၼႆႉ မၢင်ဢၼ်လူဝ်ႇမႄးၼႆႉ လူဝ်ႇမႄး ဢၼ်လူဝ်ႇပႄႇၼႆႉ လူဝ်ႇပႄႇ ႁႂ်ႈမၼ်းပေႃးမႅၼ်ႈဢၼ်ၼႆႉပေႃးၼႆ ပေႃးမၼ်းမႅၼ်ႈဢၼ်ၼႆႉပေႃးၼႆ သဵၼ်ႈတၢင်းႁဝ်းၼႆႉ မႃႇၼ မႃႇၼ သဵၼ်ႈတၢင်းမၢၼ်ႇမႅၼ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလႆႈပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈၼၼ်ႉ ယႃႇပေႁႂ်ႈမၼ်းပိူင်ႈၼႆ ၽူႈထွမ်ႇငိၼ်းတြႃးၶဝ် ၶႂ်ႈၵႂႃႇၵျၢင်ႉမိူင်းလႂ်မႃးၵျၢင်ႉ ပေႃးမၼ်းမႅၼ်ႈဢၼ်ၼႆႉပေႃးၼႆ မၢၼ်ႇ၊ ပေႃးမၼ်းပႆႇမႅၼ်ႈဢၼ်ၼႆႉပေႃးၼႆ ၸင်ႇလီမၢၼ်ႇ မၢၼ်ႇ ၸင်ႇဝႃႈ ႁႂ်ႈမၼ်းမႅၼ်ႈၸွမ်း မၸ်ႉၸျိမပတိပတႃႇ ဢၼ်ၽြႃးပဵၼ်ၸဝ်ႈႁေႃးၼႆႉ တတိပတၢၼ်ႇတြႃး ယဝ်ႉတီႈလဵဝ်ၵၼ်ယဝ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၶတ်းၸႂ်ၵျူဝ်းၸႃး ႁႂ်ႈပွင်ႇလႅင်းဢၼ်ၼႆႉလႄႈ။